မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉ ၵူႈၵေႃႉၶႃႈ။ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ ၶႃႈ သြႃႇမိူင်းလီ ယူႇမိူင်းၵဵင်းမႆႇ မိူင်းထႆး၊ သြႃႇၶူးမိူင်းလီ ယူႇၵဵင်းမႆႇ မိူင်းထႆးၶႃႈ။ ဢွၵ်ႇလၢႆးၵၢၼ် တူၺ်းပၼ်မၢႆၽူင်း မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် လႄႈ တူၺ်းပၼ်ႁိူၼ်းယေး ပေႃႈမႄႈပီႈၼွင်ႉၶဝ် တူၺ်းပၼ် လွင်ႈၵျူဝ်ႇၸတႃႇ ၵမ်ႇၸတႃႇ မီးယူႇသၢမ်မဵဝ်း။ ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉ ၶႃႈတေဢဝ်လွင်ႈ ပၢႆးမၢၵ်ႈမီး ပုၼ်ႈတႃႇၼႂ်းပီ 2021 မႃးလၢတ်ႈၶႃႈ။ ၶႃႈတေလၢတ်ႈလွင်ႈ ပၢႆးမၢၵ်ႈမီး ၼႂ်းပီၼႆႉ ပုၼ်ႈတႃႇၼႂ်းပီၼႆႉၵူၺ်းၶႃႈၼႃႈ။ ပေႃးထိုင်ပီတေမႃးၼႆၵေႃႈ လူဝ်ႇလႆႈထွမ်ႇထႅင်ႈၶႃႈ။ ၼႂ်းပီလႂ်ပီၼၼ်ႉ ႁဝ်းတေႁဵတ်းၽၵ်းတူႁဝ်း ပဵၼ်ၽၵ်းတူၼၢင်းၵွၵ်းၼႃႈ၊ ၵွၵ်းငိုၼ်း ၵွၵ်းၶမ်း ႁႂ်ႈၵွၵ်းမႃး ၵွၵ်းမႃး ၵွၵ်းမႃး ၸိူင်ႉၼႆ။ တေႁဵတ်းၽၵ်းတူၵွၵ်းငိုၼ်း ၽၵ်းတူႁွင်ႉငိုၼ်းႁွင်ႉၶမ်း ၽၵ်းတူပွင်ၽုၺ်ႇယဝ်ႉ လႆႈငိုၼ်းလႆႈၶမ်း။ ႁဝ်းတေႁဵတ်းၽၵ်းတူႁႂ်ႈပဵၼ်ၽၵ်းတူငိုၼ်းၽၵ်းတူၶမ်း ၽၵ်းတူလႆႈငိုၼ်းလႆႈၶမ်း ၵူႈဝၼ်းၵူႈဝၼ်း ငိုၼ်းၶမ်းဢမ်ႇၶၢတ်ႇမိုဝ်း။ ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈလႆႈငိုၼ်း ၼႂ်းၶၢဝ်းတၢင်းပီၼႆႉၼႃႈ။ မိူဝ်ႈလဵဝ်ၼႆႉၵေႃႈ ၶဝ်ႈမႃး 6 လိူၼ်ၼေႃႈ၊ 6 လိူၼ် 7 8 9 10 11 12 ၼႃႈ၊ ၵိုတ်းထႅင်ႈ 6 လိူၼ်။ ၶၢဝ်းတၢင်း 6 လိူၼ်ၼႆႉ ႁႂ်ႈလႆႈငိုၼ်းလီ တေႁဵတ်းၸိူင်ႉႁိုဝ်ၼေႃႈ။ ႁဝ်းၶႃႈတေဢဝ်လၢႆး ၵျၢမ်းလေႃးၵ လွင်ႈယုမ်ႇယမ် ၵူၼ်းႁဝ်း သုၼ်ႇတူဝ်ၽႂ်သုၼ်ႇတူဝ်မၼ်းၶႃႈ။ လွင်ႈတၢင်းယုမ်ႇယမ် သုၼ်ႇတူဝ်ၽႂ်သုၼ်ႇတူဝ်မၼ်း။ ပေႃးၸဝ်ႈၵဝ်ႇယုမ်ႇယမ် ပေႃးၸဝ်ႈၵဝ်ႇယုမ်ႇၵေႃႈယမ်ၼႃႈ၊ ပေႃးၸဝ်ႈၵဝ်ႇယုမ်ႇၵေႃႈယမ်။ ၵူၺ်းၵႃႈ ၵမ်ႈၽွင်ႈႁဵတ်း လႆႈႁၼ်ၽွၼ်းလီမၼ်း။ မိူဝ်ႈၼႆႉမီးၶၢဝ်ႇ ၵူၼ်းဢၼ်လႆႈၵူဝ်းၵႂၢႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းသေလႄႈ လွတ်ႈၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း 1 ဝၼ်းၼႆႉ လွတ်ႈ 15 ပျၢၼ်ႇၼႃႈ။ လႄႈၵေႃႈ မၼ်းၸဝ်ႈလႆႈၵူဝ်းၵႂၢႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၶၢဝ်းတၢင်းမႃးလၢႆလိူၼ်ၼေႃႈ။ မိူဝ်ႈၼႆႉပူၼ်ႉမႃး ဝၼ်းထီႉ 21 ၼေႃႈ၊ ဝၼ်းထီႉ 16 ဝၼ်းထီႉ 17 18 19 20 21 ပူၼ်ႉမႃး 6 ဝၼ်း။ မိူဝ်ႈပူၼ်ႉမႃး 6 ဝၼ်းၼႆႉ မၼ်းၸဝ်ႈ ၵၢမ်ႇလီ လႆႈပွၵ်ႈထီႇ လႆႈပွၵ်ႈထီႇၼမ်ၼႃႇၼႆၶႃႈ၊ လႆႈပွၵ်ႈထီႇၼမ်ၼႃႇ။ ႁႄႉလႄႈ မိူဝ်ႈၼႆႉ မိူဝ်ႈဝႃးၼေႃႈ မိူဝ်ႈဝႃးၵၢင်ၶမ်ႈၼႆႉ ၶဝ်ၵေႃႈသူင်ႇထၢတ်ႈပုင်ႇမႃး သူင်ႇႁၢင်ႈမႃးၼႄလုင်းသြႃႇဝႃႈ ၼႆႉ ၶႃႈႁဝ်းလႆႈပူႇၸႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တီႈလုင်းသြႃႇမိူင်းလီ ႁႄႉၵေႃႈမႃးၵူဝ်းၵႂၢႆႇ ၶႃႈႁဵတ်းၶဵင်ႇပၼ်ႁင်းၵူၺ်း ၶႃႈႁဵတ်းၶဵင်ႇဝႆႉႁင်းၵူၺ်း ႁႄႉၵေႃႈ ၶႃႈၵေႃႈဝႆႈၵူႈဝၼ်းၵူႈဝၼ်း မိူဝ်ႈၵၢင်ၵႃႇထႃႇၼႆႉ 1 ဝၼ်း 15 ပျၢၼ်ႇ ႁႄႉၵေႃႈ ၶႃႈတႆႈတဵၼ်းႁွမ် 36 တူၼ်ႈ ၸွမ်းၼင်ႇပေႃႈသြႃႇလၢတ်ႈၼၼ်ႉၼႃႇ ၶႃႈထုၵ်ႇတိူဝ်ႉထီႇၼႃႇ လႆႈၼမ်ၼႃႇ တိူဝ်ႉထီႇလႆႈ လႆႈလၢႆလၢၼ်ႉၼေႃႈ ငိုၼ်းထႆးၼေႃႈ လႆႈလၢႆလၢၼ်ႉၶႃႈ။ ၸိူင်ႉၼႆၵေႃႈ ပဵၼ်ၶၢဝ်ႇလီ ဢၼ်လႆႈၵူဝ်းၵႂၢႆႇႁေၵေႃႈ လႆႈႁၼ်ဢၵျူဝ်းၼေႃႈ ယဝ်ႉၵေႃႈ ၶိုၼ်းမႃးလၢတ်ႈတေႃႇၵၼ် ပဵၼ်လွင်ႈဢုပ်ႇၵူၼ်းဝၢၼ်ႈၼႃႇ ပိူၼ်ႈဝႃႈ เรื่องเล่าชาวบ้าน လွင်ႈဢုပ်ႇၼႄၵၼ် ၵူၼ်းဝၢၼ်ႈၵူၼ်းၼႃး ႁဝ်းၶႃႈလႆႈႁူႉလႆႈယိၼ်း ၶဝ်ၸဝ်ႈၵေႃႈ ၶိုၼ်းလၢတ်ႈၼႄႁဝ်း ႁဝ်းၵေႃႈလၢတ်ႈၼႄသူၸဝ်ႈဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း လွတ်ႈၵႃႇထႃႇ 15 ပႅၼ်ႇ ၵူႈဝၼ်းၵူႈဝၼ်း လႄႈ ၵူဝ်းၵႂၢႆႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ႁဵတ်းၶဵင်ႇဝႆႉပၼ်ႁင်းၵူၺ်း ဝႆႈႁင်းၵူၺ်း ၵူဝ်းၵႂၢႆႇႁင်းၵူၺ်း မၼ်းၸဝ်ႈ ဢမ်ႇႁိုင်သင် ပေႃးလႆႈပွၵ်ႈထီႇ မိူဝ်ႈဝၼ်းထီႉ 16 တီႈယဝ်ႉၵႂႃႇၼႆႉၶႃႈၼေႃႈ လႆႈငိုၼ်းထႆးလၢႆလၢၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီ ပုၼ်ႈတႃႇတႆးႁဝ်းၼႃႇ ဢၼ်ထုၵ်ႇၼႆႉၵေႃႈ ပဵၼ်ပီႈၼွင်ႉတႆးၶႃႈၼေႃႈ။ ၼႆႉပဵၼ်တၢင်းယုမ်ႇယမ် သုၼ်ႇတူဝ်ၵူၼ်းႁဝ်းၶႃႈ ပဵၼ်တၢင်းယုမ်ႇယမ် သုၼ်ႇတူဝ်ၵူၼ်းႁဝ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် မိူဝ်ႈလဵဝ်ၼႆႉ မီးယူႇ 53 ၵေႃႉၼေႃႈ။ ၶႃႈတေလၢတ်ႈဢႃႉၼႃႇ ၶႃႈတေလၢတ်ႈဢႃႉ ၶႃႈတေၶဝ်ႈလွင်ႈၶဝ်ႈတၢင်းမၼ်းၶႃႈယဝ်ႉ။ မႂ်ႇသုင်ၶႃႈ။ ၼႂ်းၵျၢမ်းလေႃးၵ ၵျၢမ်းလေႃးၵ ပုၼ်ႈတႃႇႁိူၼ်းယေး ႁိူၼ်းၽႂ်ႁိူၼ်းမၼ်း ႁေႃၽႂ်ႁေႃမၼ်း ႁေႃႁိူၼ်းၽႂ် ႁေႃႁိူၼ်းမၼ်း ပဵၼ်ႁေႃပဵၼ်ႁိူၼ်း ႁိူၼ်းၽႂ်ၵေႃႈ ၸဝ်ႈမၼ်းႁၵ်ႉ။ ၵျၢမ်းလေႃးၵ လၢတ်ႈၼႄပုၼ်ႈတႃႇၵူၼ်းႁၵ်ႉႁေႃႁၵ်ႉႁိူၼ်း။ ပေႃးဝႃႈႁၵ်ႉႁေႃႁၵ်ႉႁိူၼ်း ပေႃးၼႆၸိုင် ႁဵတ်းၸိူင်ႉၼႆၶႃႈလႄႈ။ ၼႂ်းပီ 2021 ၼႆႉ ၵျၢမ်းပိုၼ်းလေႃးၵ ႁေႃးဝႆႉ ၼႂ်းပေႇတၢင်ႇ ပေႇတၢင်ႇဢၼ်ႁဝ်းၶႃႈတေမႃးႁေႃးၼႄ ၵျၢမ်းလေႃးၵၸမ်ႉ တေမီး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈၶမ်း ၼႃႇ။ ပေႃးပႃးထၢတ်ႈၶမ်းၼႆ တေပႃးထႅင်ႈ ထၢတ်ႈၼိုင်ႈ ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး ထၢတ်ႈလိၼ် မီးသီႇထၢတ်ႈ။ ဢၼ်ၼၼ်ႉပဵၼ်ထၢတ်ႈသီႇထၢတ်ႈ။ ၵမ်းၼႆႉပႃးထႅင်ႈထၢတ်ႈၶမ်း ထၢတ်ႈၶမ်း ထၢတ်ႈလဵၵ်း ပဵၼ်ဢၼ်လဵဝ်ၵၼ်ၼႃႇ။ ပေႃးထၢတ်ႈလဵၵ်းၼႆႉၵေႃႈ တေပဵၼ်ထၢတ်ႈၶမ်းယႂ်ႇ၊ ပေႃးထၢတ်ႈၶမ်းၼႆႉၵေႃႈ ပဵၼ်ထၢတ်ႈၶမ်း၊ ထၢတ်ႈၶမ်းမိူၼ်ၵၼ်ၶႃႈ။ ထၢတ်ႈလဵၵ်းၵေႃႈထၢတ်ႈၶမ်း၊ ထၢတ်ႈၶမ်းၵေႃႈထၢတ်ႈၶမ်း။ ႁဝ်းၶႃႈတေမႃးတူၺ်းတင်းႁႃႈထၢတ်ႈ။ ၵျၢမ်းလေႃးၵဝႃႈဝႆႉဝႃႈ ပေႃးၽႂ်ၶႂ်ႈမီးငိုၼ်းၶဝ်ႈၵူႈဝၼ်း ငိုၼ်းဢမ်ႇၶၢတ်ႇမိုဝ်း ပေႃးၼႆၸိုင် ၵူၼ်းဢၼ်မီးႁေႃမီးႁိူၼ်း ၵူၼ်းႁၵ်ႉႁေႃႁၵ်ႉႁိူၼ်းၶဝ်ၸဝ်ႈ ႁူဝ်ႉႁိူၼ်း ၽၵ်းတူႁိူၼ်း ယႃႇပေတႃးသီလမ်လႃးလႃး ၼႆၶႃႈၼႃႇ။ ႁူဝ်ႉႁိူၼ်း ၽၵ်းတူႁိူၼ်းၼႆႉ ႁၢမ်ႈတႃးသီလမ်ၼႃႇ။ ပေႃးဝႃႈၼႂ်းပီ 2021 ၼႆႉ တၢင်းသီလမ် ၽၵ်းတူႁိူၼ်း ႁူဝ်ႉႁိူၼ်းၼႆႉ မၼ်းတေဢမ်ႇမႅၼ်ႈၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းပီၼႆႉ ပေႃးၽႂ်ပဵၼ်ၽၵ်းတူသီလမ်ၵေႃႈ ႁႂ်ႈလႅၵ်ႈၵမ်းလဵဝ်ၼႆႉၼႃႇ၊ လႅၵ်ႈသီၵမ်းလဵဝ်။ တေလႅၵ်ႈသီသင်လႃႇ ႁႂ်ႈမၼ်းမႅၼ်ႈလၢပ်ႈ ႁႂ်ႈမၼ်းလႆႈလၢပ်ႈ ႁႂ်ႈမၼ်းလႆႈငိုၼ်းလီၼႆႉ။ ၶေႃႈထီႉၼိုင်ႈၶႃႈ၊ ၶေႃႈထီႉၼိုင်ႈ ႁိူၼ်းၼႆႉ ပေႃးႁဵတ်းဢဝ်သီ ဢၼ်မႅၼ်ႈၸႂ် ဢၼ်မႅၼ်ႈတူဝ် ဢၼ်မႅၼ်ႈၸႂ် လႄႈ မႅၼ်ႈၸွမ်းၵျူဝ်ႇၸတႃႇ ပီလႂ်ပီၼၼ်ႉ မႃးတႃး ၽၵ်းတူႁိူၼ်း ၼႃႇ ၽၵ်းတူႁိူၼ်းၸဝ်ႈၵဝ်ႇၼႆႉ သင်ပဵၼ်လႆႈ တႃးလႅၵ်ႈၸွမ်းၵူႈပီၸိူင်ႉၼႆၵေႃႈ မိူၼ်တင်းႁဝ်းလႆႈၽုၺ်ႇလၢပ်ႈၵူႈပီၶႃႈယဝ်ႉ ၼႃႇ။ ပေႃးဝႃႈ ၽၵ်းတူႁိူၼ်းႁဝ်း ဝၢႆႇတၢင်းႁွင်ႇ ၼႃႇ၊ ပေႃးဝႃႈ ၽၵ်းတူႁိူၼ်းႁဝ်း ဝၢႆႇတၢင်းႁွင်ႇၸိုင် တၢင်းႁွင်ႇပဵၼ်ထၢတ်ႈၼမ်ႉ လႆႈဝႃႈ ပီၼႆႉ တၢင်းႁွင်ႇပဵၼ်ထၢတ်ႈၼမ်ႉ။ သီဢၼ်မႅၼ်ႈၸွမ်း ၼႃႈႁိူၼ်းၽၵ်းတူ ၵူၼ်းဢၼ်ၽၵ်းတူဝၢႆႇတၢင်းႁွင်ႇၼႆႉ သီတႃးၽၵ်းတူၶဝ် လူဝ်ႇပဵၼ်သီၶၢဝ် ဢမ်ႇၼၼ်ၵေႃႈ သီၽႃႉ။ ပေႃးႁဵတ်းၸိူင်ႉၼႆတႄႉ ငိုၼ်းၶဝ်ႈလီတင်းပီ ငိုၼ်းဢမ်ႇၶၢတ်ႇမိုဝ်း။ ပေႃးႁိူၼ်းၽႂ် ၽၵ်းတူႁိူၼ်းၽႂ် ဝၢႆႇတၢင်းႁွင်ႇ ပဵၼ်ထၢတ်ႈၼမ်ႉၶႃႈ။ ယဝ်ႉၵေႃႈ ႁႂ်ႈတႃးသီၶၢဝ် သီၽႃႉၶႃႈၼေႃႈ။ သင်ဝႃႈႁိူၼ်းၽႂ် ၽၵ်းတူဝၢႆႇတၢင်းၸၢၼ်း ပေႃးၼႆတႄႉ ၽၵ်းတူဝၢႆႇတၢင်းၸၢၼ်း တၢင်းၸၢၼ်းပဵၼ်ထၢတ်ႈၾႆး ၼႂ်းပီၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃးသီၶဵဝ်ၼႃႇ တႃးသီၶဵဝ် တႃးသီလႅင် တႃးသီသၢင်ႇၵၢၼ်းၼႃႇ သီလိူင်သၢင်ႇၵၢၼ်း ၸိူင်ႉၼႆၼႆႉ လၢပ်ႈလီ ၵူႈဝၼ်း ငိုၼ်းၶမ်းဢမ်ႇၶၢတ်ႇမိုဝ်း။ ၵမ်းၼႆႉသမ်ႉ သိုပ်ႇသေၼၼ်ႉ ႁဝ်းမႃးတူၺ်း ၼႃႈတၢင်းတူၵ်းၼႃႇ ၼႃႈတၢင်းတူၵ်းၼႆႉ ပဵၼ်ထၢတ်ႈၶမ်း။ ပေႃးၸိူင်ႉၼၼ် ၼႃႈတၢင်းတူၵ်းၼႆႉ ၽၵ်းတူႁိူၼ်းႁဝ်း တႃးသီၶရိမ်း တႃးသီၶၢဝ် တႃးသီၽႃႉၼႃႇ။ ပေႃးတႃးသီၶရိမ်း သီၶၢဝ် သီၽႃႉ သၢမ်သီၼႆႉ သီလႂ်ၵေႃႈလႆႈ။ ပေႃးတႃးၼႆ လၢပ်ႈလီ ငိုၼ်းၶဝ်ႈဢမ်ႇၶၢတ်ႇမိုဝ်း။ ၼႆႉပဵၼ်ၼႃႈတၢင်းတူၵ်းၶႃႈၼေႃႈ။ ၽၵ်းတူႁိူၼ်းၽႂ်မီးတၢင်းတူၵ်း။ ၵမ်းၼႆႉ ၽၵ်းတူႁိူၼ်းၽႂ်မီးတၢင်းဢွၵ်ႇၼေႃႈ။ ၽၵ်းတူႁိူၼ်းၽႂ်ဝၢႆႇၵႂႃႇတၢင်းဢွၵ်ႇ တၢင်းဢွၵ်ႇလႄႈ ၸဵင်ႇၸၢၼ်းဝၼ်းဢွၵ်ႇ တၢင်းဢွၵ်ႇလႄႈ ၸဵင်ႇၸၢၼ်းဝၼ်းဢွၵ်ႇၼႆႉ ပဵၼ်ထၢတ်ႈမႆႉ။ ၼႃႈတၢင်းဢွၵ်ႇလႄႈ ၸဵင်ႇၸၢၼ်းဝၼ်းဢွၵ်ႇ ပဵၼ်ထၢတ်ႈမႆႉ။ ပေႃးဝႃႈထၢတ်ႈမႆႉ ႁဝ်းၵေႃႈ ပေႃးပဵၼ်ၽၵ်းတူဝၢႆႇၵႂႃႇတၢင်းၼၼ်ႉၼႆ တႃးသီၽႃႉ တႃးသီလႅင် တႃးသီၶဵဝ် သီလႂ်ၵေႃႈလႆႈၶႃႈ။ ၵျိူၵ်ႈသီလႂ်ၵေႃႈ တႃးသီၼၼ်ႉ တေႁဵတ်းႁႂ်ႈလႆႈငိုၼ်းလီ ငိုၼ်းဢမ်ႇၶၢတ်ႇမိုဝ်းၶႃႈ။ ၸဵင်ႇႁွင်ႇဝၼ်းတူၵ်း လႄႈ ၼႃႈတၢင်းတူၵ်း ပဵၼ်ထၢတ်ႈၶမ်း တႃးသီၶၢဝ် သီၽႃႉ သီၶရိမ်း။ ၼႃႈတၢင်းႁွင်ႇသိုဝ်ႈသိုဝ်ႈ ပဵၼ်ထၢတ်ႈၼမ်ႉ။ ၼႃႈတၢင်းႁွင်ႇသိုဝ်ႈသိုဝ်ႈ ပဵၼ်ထၢတ်ႈၼမ်ႉၵေႃႈ တႃးသီၶၢဝ် တႃးသီၽႃႉ တီႈၽၵ်းတူၶႃႈၼႃႇ။ ႁဵတ်းၸိူင်ႉၼႆ။ ၸဵင်ႇႁွင်ႇဝၼ်းဢွၵ်ႇၼႃႇ ၸဵင်ႇႁွင်ႇဝၼ်းဢွၵ်ႇ ပဵၼ်ထၢတ်ႈလိၼ် ၵွပ်ႈပိူဝ်ႈၸိူင်ႉၼၼ်လႄႈ တႃးလႆႈသီၶၢဝ် သီၶရိမ်း ဢမ်ႇၼၼ်ၵေႃႈ သီၵႃႇၽီႇ ၸိူင်ႉၼႆၵေႃႈလႆႈၼႃႇၶႃႈၼေႃႈ။ ဢၼ်ၼႆႉ ၸေးၵူႈၽၢႆႇ ၸေးၵူႈထၢတ်ႈၼႃႇ တင်းႁႃႈထၢတ်ႈယဝ်ႉ။ ႁိူၼ်းႁဝ်း သင်ဝႃႈႁဝ်းႁဵတ်းႁိူၼ်း ႁိူၼ်းႁဝ်းဝၢႆႇတၢင်းလႂ်ၼႆၵေႃႈ ႁဝ်းတူၺ်းႁိူၼ်းႁဝ်းသေ တႃးၽၵ်းတူၵူၺ်း တႃးတီႈၽၵ်းတူၵူၺ်း တႃးၽၵ်းတူႁိူၼ်း ဢမ်ႇၼၼ်ၵေႃႈ ၽၵ်းတူဝၢင်းၼႃႇ ၽၵ်းတူဝၢင်း ပေႃးမီးဝၢင်းၵေႃႈ ၽၵ်းတူဝၢင်းၼၼ်ႉၼႃႇ ပေႃးမီးဝၢင်းၵေႃႈ ၽၵ်းတူဝၢင်းၼၼ်ႉၼႃႇ တႃးၽၵ်းတူဝၢင်း ၼႃႈတၢင်းဢွၵ်ႇၼႃႇ ၼႃႈတၢင်းဢွၵ်ႇ ၼႃႈႁိူၼ်း ပဵၼ်ထၢတ်ႈၼမ်ႉ မႅၼ်ႈၵပ်းသီၶၢဝ် သီထဝ်းၼႃႇ။ ၸဵင်ႇၸၢၼ်းဝၼ်းဢွၵ်ႇ ထၢတ်ႈမႆႉ ၼႃႈတၢင်းဢွၵ်ႇလႄႈ ၸဵင်ႇၸၢၼ်းဝၼ်းဢွၵ်ႇ ထၢတ်ႈမႆႉၶႃႈ ၵၼ်ႇတေႃးၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇ လႄႈ ၼႃႈတၢင်းဢွၵ်ႇ ပဵၼ်ထၢတ်ႈမႆႉ သီၼမ်ႉတၢၼ် သီၵႃႇၽီႇ သီၶဵဝ် ၼႃႇၶႃႈၼေႃႈ။ ၼႃႈတၢင်းၸၢၼ်း ထၢတ်ႈၾႆး သီလႅင် သီမူင်ႈ သီၶဵဝ် တေႁဵတ်းႁႂ်ႈၵူၼ်းယူႇၼႂ်းႁိူၼ်း မီးၸိုဝ်ႈသဵင်လီ မီးၵူၼ်းႁၵ်ႉၼမ် ႁႃငိုၼ်းလႆႈငၢႆႈ။ ၼႃႈတၢင်းႁွင်ႇ ပဵၼ်ထၢတ်ႈၼမ်ႉ တၢင်းႁွင်ႇၼႆႉ တႃးသီၶၢဝ် သီၽႃႉ။ ၸဵင်ႇႁွင်ႇဝၼ်းဢွၵ်ႇ ထၢတ်ႈလိၼ် တႃးသီလႅင် သီသူမ်ႈ သီၶွင်ႇ။ တၢင်းတူၵ်းသိုဝ်ႈသိုဝ်ႈ ပဵၼ်ထၢတ်ႈၶမ်း ဢမ်ႇၼၼ်ၵေႃႈ ထၢတ်ႈလဵၵ်းၼႆႉၼႃႇ ၶဝ်ႁွင်ႉ။ တၢင်းတူၵ်းသိုဝ်ႈသိုဝ်ႈၼႆႉ ထၢတ်ႈလဵၵ်းၵေႃႈႁွင်ႉ ထၢတ်ႈၶမ်းၵေႃႈႁွင်ႉ။ ၵေႃႈဝႃႈ ထၢတ်ႈလဵၵ်းၵေႃႈၶမ်း ထၢတ်ႈၶမ်းၵေႃႈလဵၵ်း မၼ်းပဵၼ်ဢၼ်လဵဝ်ၵၼ်။ ပေႃးဝႃႈ ထၢတ်ႈၶမ်းယႂ်ႇၼႆၵေႃႈ မၼ်းပဵၼ်လဵၵ်းၼၼ်ႉၼႃႇ။ ထၢတ်ႈလဵၵ်း ထၢတ်ႈၶမ်း တၢင်းတူၵ်း တၢင်းတူၵ်းပဵၼ်ထၢတ်ႈၶမ်း မႅၼ်ႈတႃးၽၵ်းတူႁူဝ်ႉၼႆႉ ၽၵ်းတူႁူဝ်ႉဝၢင်းၼႃႇ။ ၽတ်ႉတူႁူဝ်ႉ ၽတ်ႉတူဝႅင်း ၽတ်ႉတူဝႅင်းၵၼ်ၼေႃႈ ပိူၼ်ႈမီးဝႅင်းႁိူၼ်းဢႃႈ မီးဝႅင်းႁိူၼ်း ႁဝ်းၵေႃႈမီးၽၵ်းတူၼႃႇ တႃးသီၽၵ်းတူ ပေႃး ၽႂ်ဝၢႆႇတၢင်းတူၵ်းၵေႃႈ တႃးသီၶၢဝ် သီထဝ်း။ ၸဵင်ႇႁွင်ႇဝၼ်းတူၵ်း ၵေႃႈပဵၼ်ထၢတ်ႈၶမ်းမိူၼ်ၵၼ် ဢၼ်ၼႆႉၵေႃႈ တႃးသီၶၢဝ် သီထဝ်း ၼႃႇ။ ၸဵင်ႇၸၢၼ်းဝၼ်းတူၵ်း ၼႃႇ ပဵၼ်ထၢတ်ႈလိၼ်မိူၼ်ၵၼ် ထၢတ်ႈလိၼ်ၵေႃႈ တႃးသီလႅင် သီၶွင်ႇ သီသူမ်ႈ ၼႃႇၶႃႈၼေႃႈ။ ၶိုၼ်းၶိတ်ႇပဵၼ်သီလွၵ်းၼႃႇ ၶိုၼ်းၶိတ်ႇပဵၼ်သီလွၵ်းသေ တၢင်းဢွၵ်ႇ ၸဵင်ႇၸၢၼ်းဝၼ်းဢွၵ်ႇ ပဵၼ်ထၢတ်ႈမႆႉ ၼႃႇ ထၢတ်ႈမႆႉၼႆႉ တႃးသီၽႃႉ တႃးသီလႅင် တႃးသီၶဵဝ်။ တၢင်းၸၢၼ်းသိုဝ်ႈသိုဝ်ႈ ပဵၼ်ထၢတ်ႈၾႆး ထၢတ်ႈၾႆးၼႆႉ တႃးသီၶဵဝ် သီလႅင် သီသူမ်ႈ။ ၼႃႈတၢင်းတူၵ်း လႄႈ ၸဵင်ႇႁွင်ႇဝၼ်းတူၵ်း ပဵၼ်ထၢတ်ႈၶမ်း တႃးသီၶၢဝ် သီၽႃႉ။ ၸဵင်ႇၸၢၼ်းဝၼ်းတူၵ်း လႄႈ ၸဵင်ႇႁွင်ႇဝၼ်းဢွၵ်ႇ ပဵၼ်ထၢတ်ႈလိၼ် တႃးသီၶၢဝ် သီၶိမ်း သီၵႃႇၽီႇ ၼႃႇ။ တၢင်းႁွင်ႇပဵၼ်ထၢတ်ႈၼမ်ႉ တႃးသီၶၢဝ် ဢမ်ႇၼၼ် သီၽႃႉ။ ႁဵတ်းၼႆ ၼႂ်းႁိူၼ်းႁဝ်းၶႃႈ တႃးဢဝ်ႁင်းၵူၺ်း ဢမ်ႇၸႂ်ႈတႃးတင်းမူတ်းၼႃႇ တႃးဢဝ်ၽၵ်းတူ ၽၵ်းတူဝႅင်းႁဝ်းၼၼ်ႉၼႃႇ ၽၵ်းတူဝႅင်းႁဝ်းၼၼ်ႉ။ ဢၼ်ၼႆႉၵေႃႈ တေၸွႆႈၼႂ်းပီလႂ်ပီၼၼ်ႉ ႁဵတ်းႁႂ်ႈၽၵ်းတူႁဝ်း ပဵၼ်ၽၵ်းတူလၢပ်ႈ လႆႈငိုၼ်းၶဝ်ႈ ဢမ်ႇၶၢတ်ႇမိုဝ်း ၼႃႇၶႃႈၼေႃႈ။ ၼႆႉပဵၼ်တၢင်းယုမ်ႇယမ် သုၼ်ႇတူဝ်ၽႂ်သုၼ်ႇတူဝ်မၼ်းၶႃႈ။ တၢင်းယုမ်ႇယမ်ၵူၼ်းၵေႃႉလႂ်ၵေႃႉၼၼ်ႉၼႃႇ ပဵၼ်ဢဝ်မႃးၼႂ်းၵျၢမ်းလေႃးၵၶႃႈၼေႃႈ။ ပဵၼ်လွင်ႈဢဝ်မႃးၼႂ်းၵျၢမ်းလေႃးၵ။ သိုပ်ႇသေၼႆႉ ႁဝ်းၶႃႈတေတူၺ်းမၢႆၽူင်းၼႃႇ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် ဢၼ်တီႈထၢမ်ၶဝ်ႈမႃးၼေႃႈ ထၢမ်ၶဝ်ႈမႃးလွင်ႈမၢႆၽူင်း တေတူၺ်းပၼ်ၵမ်းၶႃႈ။ ႁႂ်ႈၽၵ်းတူႁဝ်း ပဵၼ်ၽၵ်းတူလၢပ်ႈ လႆႈငိုၼ်းၶဝ်ႈ ဢမ်ႇၶၢတ်ႇမိုဝ်း ၼႃႇၶႃႈၼေႃႈ။ ၼႆႉပဵၼ်တၢင်းယုမ်ႇယမ် သုၼ်ႇတူဝ်ၽႂ်သုၼ်ႇတူဝ်မၼ်းၶႃႈ။ တၵ်း လႆႈငိုၼ်းၶဝ်ႈ ဢမ်ႇၶၢတ်ႇမိုဝ်း ၼႃႇၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇ ပေႃႈၼွၼ်း ပေႃႈၼွၼ်း လီၶႃႈ လီၶႃႈ။ မႂ်ႇသုင်ၶႃႈ 094 614 3459 ဢၼ်ၼႆႉလီၶႃႈ ၸႂ်ႈလႄႈၶႃႈ။ ပေႃႈသြႃႇၶႃႈ ပဵၼ်ၵူၼ်းဝၼ်းပုတ်ႉ ၵႃႉၶၢႆၶွင် ၸွင်ႇတေလီၶႃႈ။ ဝၼ်းပုတ်ႉ ဢသၢၵ်ႈၵႃႈႁိုဝ် ၸိူင်ႉၼႆဢေႃႈ။ ပေႃးႁူႉဝၼ်း လူဝ်ႇႁူႉဢသၢၵ်ႈၸွမ်း။ 096 964 49871 ၼႃႇ။ ၸႂ်ႈလႄႈၶႃႈ ၼႃႇ။ ၵူၺ်းၵႃႈ ပၢႆၼႆႉ ပၢႆၼႆႉၼႃႇ ပေႃးႁႃလႆႈ သိုဝ်ႉထႅင်ႈဝိူဝ်ႈ သိုဝ်ႉၸွမ်းၵၼ် ၸႂ်ႉၸွမ်းၵၼ်။ ပၢႆၼႆႉ ႁႂ်ႈပဵၼ် မၼ်းၵေႃႈလီယူႇ ပေႃးႁဝ်းဢမ်ႇႁဵတ်းတၢင်းၵႃႉတၢင်းၶၢႆ။ ပေႃးႁဵတ်းတၢင်းၵႃႉၼႆ လူဝ်ႇပဵၼ်တူဝ်ႁူၵ်း။ ႁူၵ်းၼႆႉ ပွင်ႇဝႃႈ ႁပ်ႉငိုၼ်း လႆႈယိပ်းငိုၼ်း လႆႈယိပ်းငိုၼ်း။ ႁူၵ်းၼႆႉ လႆႈယိပ်းငိုၼ်းၼႃႇ လႆႈယိပ်း လႆႈၼပ်ႉ လႆႈဢၢၼ်ႇၼႃႇ ပေႃးႁူၵ်းၼႆႉ။ ပေႃးပႅတ်ႇၼႆႉ ပေႃးတူဝ်ပႅတ်ႇၼႆႉ ပဵၼ်ငိုၼ်း ၶဝ်ႈၼႂ်းပၢၼ်ႇ ၶဝ်ႈၼႂ်းယေးငိုၼ်း ၶဝ်ႈၼႂ်းပၼ်းၶျီး ယဝ်ႉၵေႃႈ ၶဝ်ႈဢွၵ်ႇ ၶဝ်ႈဢွၵ်ႇ ၸိူင်ႉၼႆ 78 ဝႃႈ 28 ဝႃႈ ၸိူင်ႉၼႆ မၼ်းပဵၼ်ငိုၼ်းၶဝ်ႈ ၵွၼ်ႈယႂ်ႇ။ ၵူၺ်းၵႃႈ တူဝ်ႁူၵ်းၼႆႉ ပဵၼ်တူဝ်ငိုၼ်းဢၼ်လႆႈ 1 ဝၢတ်ႇ 5 ဝၢတ်ႇ 10 ဝၢတ်ႇ 20 ဝၢတ်ႇ 50 ဝၢတ်ႇ 100 ဝၢတ်ႇ 500 ဝၢတ်ႇ 1000 ဝၢတ်ႇ ပဵၼ်မိုၼ်ႇ ၵေႃႈပဵၼ်မိုၼ်ႇပဵၼ်သႅၼ် ၵေႃႈပဵၼ်မိုဝ်းယိပ်းၼၼ်ႉၼႃႇၼေႃႈ ပဵၼ်သႅၼ်ပဵၼ်လၢၼ်ႉ တႄႇဝႃႈလႆႈယိပ်းၼၼ်ႉပဵၼ်တူဝ် 6။ ပေႃးပဵၼ်တူဝ် 8 ၼႆႉ ပဵၼ်ငိုၼ်းၶဝ်ႈ ႁဝ်းဢမ်ႇလႆႈယိပ်း တႄႇမၼ်းၶဝ်ႈၼႂ်းပၼ်းၶျီးႁဝ်း ၶဝ်ႈဢွၵ်ႇ ၶဝ်ႈဢွၵ်ႇၼၼ်ႉၼႃႇ။ မႂ်ႇသုင်ၶႃႈ ယွၼ်းထၢမ်ဢိတ်းၼိုင်ႈၶႃႈ ဝၼ်းသုၵ်းၼႆႉ ဝၼ်းလႂ်ထွၵ်ႈ။ ၵူၼ်းဝၼ်းသုၵ်း ဝၼ်းဢင်းၵၢၼ်း ပဵၼ်ဝၼ်းထွၵ်ႈ၊ ဝၼ်းဢႃးတိတ်ႉ ပဵၼ်ဝၼ်းထွၵ်ႈၶႃႈ။ မႂ်ႇသုင်ၶႃႈ ယွၼ်းထၢမ် ၵူၼ်းဝၼ်းပုတ်ႉ ဢသၢၵ်ႈ 31 ၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 31၊ 8 3 24၊ 8 3 24 ၼႆႉၵေႃႈ တူဝ် 7 ၼေႃႈ။ 1 2 3 4 5 6 7။ ပီၼႆႉ ၵျူဝ်ႇလီၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 31 ၵျူဝ်ႇလီတႄႉတႄႉၶႃႈ။ ပေႃးၵျူဝ်ႇလီၵေႃႈ လွတ်ႈၽေးလီၶႃႈၼေႃႈ။ 082 479 2524 ဢၼ်ၼႆႉလီၶႃႈ။ 062 282 4178 ဢၼ်ၼႆႉၵေႃႈလီၶႃႈၼေႃႈ၊ လီတင်းသွင်ၶႃႈ။ 061 689 3237 ဢၼ်ၼႆႉႁႃမႂ်ႇၶႃႈ။ 096 6611 11 789 ဢၼ်ၼႆႉၵေႃႈလီၶႃႈ။ 094 56 6519 998 ၼႃႇ။ 082 478 5164 ၼႃႇ။ သျႄးယဝ်ႉၶႃႈ၊ ယိၼ်းၸူမ်းၶႃႈ၊ ယိၼ်းၸူမ်းၶႃႈ တီႈသျႄးပၼ်ၶႃႈၼေႃႈ။ ၵူတ်းပၼ် ၼိုင်ႈၵေႃႉ ၼိုင်ႈသျႄးၶႃႈ။ ၵူတ်းပၼ် ၼိုင်ႈၵေႃႉ ၼိုင်ႈသျႄး၊ တဵၵ်းပၼ် ၼိုင်ႈၵေႃႉ ၼိုင်ႈသျႄးၶႃႈၼႃႇ။ ယွၼ်းထၢမ် ၵူၼ်းလူႉဝၼ်းတိတ်ႉ ဢသၢၵ်ႈ 19။ သျႄးယဝ်ႉၶႃႈ၊ သျႄးယဝ်ႉၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 19 ပီၼႆႉ ၽိတ်းၵၼ်တင်းပီၶႃႈၼႃႇ၊ ၽိတ်းၵၼ်တင်းပီ။ ယူႇတီႈႁိူၼ်းၵေႃႈ ၽိတ်းၵူၼ်းတီႈႁိူၼ်း၊ ၵႂႃႇတၢင်းၼႃႈၵေႃႈ ၵႂႃႇၽိတ်းၵူၼ်းတၢင်းၼႃႈၶႃႈၼေႃႈ။ သတိသူပ်းၵႂၢမ်း။ သျႄးယဝ်ႉၶႃႈ ပေႃႈသြႃႇ။ မႂ်ႇသုင်ၶႃႈ။ ဝၼ်းသဝ် ဢသၢၵ်ႈ 25။ ဝၼ်းသဝ် ဢသၢၵ်ႈ 25 ဢဝ်ၶူဝ်း သွၵ်းတိၼ်ၼိုင်ႈၵူႈ ၵူဝ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵၢပ်ႇပႅတ်ႇလွင်ႈၼမ်ႉ ၵၢင်ၶိုၼ်း 10 မူင်း 2 လိူၼ်ၼိုင်ႈပွၵ်ႈ 3 လိူၼ်ၼိုင်ႈပွၵ်ႈ ပႅတ်ႈတင်းပီ။ မီးၵူၼ်းၵေႃႉၼိုင်ႈလၢတ်ႈဝႃႈ ပေႃႈသြႃႇ ပိူၼ်ႈပၼ်ပႅတ်ႈလွင်ႈၼမ်ႉၼေႃႈ မိူင်းထႆးၼႃႇ။ ၵူၼ်းၵေႃႉၼႆႉ လၢတ်ႈငၢႆႈ တႄႇဝႃႈ ဢမ်ႇၸႂ်ႈၵႂၢမ်းလၢတ်ႈ။ ပုၼ်ႈတႃႇတူဝ်ၵဝ်ႇလွတ်ႈၽေး၊ ပုၼ်ႈတႃႇတူဝ်ၸဝ်ႈၵဝ်ႇ ယူႇလီၵိၼ်ဝၢၼ်၊ ပုၼ်ႈတႃႇတူဝ်ၸဝ်ႈၵဝ်ႇ တေပူၼ်ႉၶေႃႉ။ ၵၢင်ၶိုၼ်း 10 မူင်း ၵႂႃႇပႅတ်ႈၶႃႈလႃႈ။ ၵၢင်ၶိုၼ်း 10 မူင်း ၵႂႃႇပႅတ်ႈတီႈလႂ်ၵေႃႈ တူၺ်းတူၺ်းႁေပႅတ်ႈၼႃႇ ႁႂ်ႈပူၼ်ႉၶေႃႉၶႃႈၼေႃႈ။ ပုၼ်ႈတႃႇၸဝ်ႈၵဝ်ႇ တေယူႇလီၵိၼ်ဝၢၼ်၊ ပုၼ်ႈတႃႇၸဝ်ႈၵဝ်ႇလွတ်ႈၽေး ႁႂ်ႈၵၢင်ၶိုၼ်း 10 မူင်း ဢဝ်သွၵ်းတိၼ်ၸဝ်ႈၵဝ်ႇ ဢၼ်တိုဝ်းယူႇၼၼ်ႉၼႃႇ တိုၵ်ႉလီယူႇ၊ သွၵ်းတိၼ်ၵေႃႈလီ ၵူၼ်ၵေႃႈလီ သိူဝ်ႈၵေႃႈလီ ၵႂႃႇပႅတ်ႈ တေလႆႈပူၼ်ႉၶေႃႉၼႃႇ။ ပေႃးဝႃႈ တီႈၶႃႈယူႇတႄႉ မီးမႄႈၼမ်ႉၶႃႈ ၼမ်ႉမီး၊ ပေႃးၼၼ်ၵေႃႈ ဢဝ်ၵႂႃႇပၼ်ပိူၼ်ႈၼႃႇ၊ ဢဝ်ၵႂႃႇပၼ်ပိူၼ်ႈ ဢၼ်ပိူၼ်ႈလူဝ်ႇၸႂ်ႉၼၼ်ႉ။ သွၵ်းတိၼ်ၵေႃႈပၼ် ၵူၼ်ၵေႃႈပၼ် သိူဝ်ႈၵေႃႈပၼ်ၼႃႇ၊ ပၼ်ပိူၼ်ႈတိၵ်းတိၵ်းၼႃႇ၊ ၼၼ်ႉၼႃႇ တေလႆႈပူၼ်ႉၶေႃႉ။ သျႄးပၼ်ယဝ်ႉၶႃႈ ယိၼ်းၸူမ်းၶႃႈ။ 18488676592 ႁႃမႂ်ႇၶႃႈ ႁႃမႂ်ႇ။ 67 ၼႆႉ ယႃႇပေဢဝ် 67 ၼႃႇ ယႃႇပေဢဝ်လႃးလႃး။ 27 37 67 ယႃႇပေဢဝ်လႃးလႃးၼႃႇ ႁႂ်ႈဝႄႈလႆႈလႆႈ။ 094 566 519 98 ဢၼ်ၼႆႉလီယူႇၶႃႈ ၸႂ်ႈလႄႈ။ 096 96 55 37 60 ဢၼ်ၼႆႉႁႃမႂ်ႇၶႃႈ။ 063 646 2045 ဢၼ်ၼႆႉႁႃမႂ်ႇၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ ဢသၢၵ်ႈ 55 ၵိူတ်ႇဝၼ်းသုၵ်းၼေႃႈ။ ဢသၢၵ်ႈ 55 ၵိူတ်ႇဝၼ်းသုၵ်း။ 10 ငၢႆး 41 ၶဵဝ် 41 41 49 50 ၵိုတ်းတူဝ်ၸဵတ်း ၵိုတ်းတူဝ်ၸဵတ်းၼႆႉၵေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 55 ပီၼႆႉ ၵျူဝ်ႇလီၶႃႈဢေႃႈ ၵျူဝ်ႇလီၶႃႈ။ ပေႃးဝႃႈၵျူဝ်ႇလီၼႆၵေႃႈ ယူႇလီၵိၼ်ဝၢၼ်ဢေႃႈၶႃႈ လွတ်ႈၽေးဢေႃႈၶႃႈၼေႃႈ။ 062 48 49 36 ဢၼ်ၼႆႉလီယူႇၶႃႈၼႃႇ လီယူႇၶႃႈ။ ပေႃးဝႃႈ သျႄးၵွၼ်ႇၶႃႈ သျႄးၵွၼ်ႇ။ ပေႃးဢမ်ႇသျႄးၼႆ ပဵၼ်ၵူၼ်းၸူးငၢႆႈၶီႈၵႆႇတေႃႇ ၸူးငၢႆႈၶီႈၵႆႇတေႃႇ ၸူးငၢႆႈၶီႈၵႆႇတေႃႇ ဢမ်ႇၼပ်ႉထိုဝ်ပိူၼ်ႈ ဢမ်ႇၼပ်ႉထိုဝ်ပိူၼ်ႈ ဢမ်ႇၼပ်ႉထိုဝ်ပိူၼ်ႈ။ မၼ်းမိူၼ်ၵူၼ်းႁဝ်းၶိုၼ်ႈႁိူၼ်းၵႂႃႇ ပိူၼ်ႈႁဝ်းမီးၼမ်ႉၼိူဝ်ၸၢၼ်း ႁဝ်းၵေႃႈ ႁဝ်းတွင်ႉမႆႈၼမ်ႉ ႁဝ်းၵေႃႈလုၵ်ႉဢွၵ်ႇၸွမ်းတၢင်း ပႆၶိုၼ်ႈမိူဝ်းၼိူဝ်ၸၢၼ်း မိူဝ်းတၵ်းၵိၼ်ၼမ်ႉ။ ပေႃးၵိၼ်ဢိမ်ႇယဝ်ႉၵေႃႈ လူင်းၸၢၼ်းႁႂ်ႈၶိုၼ်းၵႂႃႇ သိုပ်ႇပႆၶၢဝ်းတၢင်းၵႂႃႇ။ လူဝ်ႇလႆႈတၵ်ႉၸဝ်ႈႁိူၼ်းဝႃႈ ယွၼ်းၵိၼ်ၼမ်ႉၶႃႈ။ ပေႃးၵိၼ်ဢိမ်ႇယဝ်ႉၵေႃႈ ဢလူဝ်း လီဢူၵ်းလီၸႂ်ယဝ်ႉၶႃႈ ၶွပ်ႈၸႂ်ၶႃႈ ဝႃႈၸိူင်ႉၼႆ တွင်ႈၵႆႉၵႂႃႇ။ ၵူၺ်းၵႃႈ ပေႃးၸဝ်ႈႁိူၼ်းႁမ်ႉယူႇ ၼႃႇ ၸဝ်ႈႁိူၼ်းႁမ်ႉယူႇ ၵေႃႈလၢတ်ႈတီႈၽီ ၽီပႂ်ႉႁိူၼ်းၼၼ်ႉ ဢိူဝ်ႈ ၸဝ်ႈႁိူၼ်း ႁဝ်းၶႃႈယွၼ်းၵိၼ်ၼမ်ႉ ၼႃႇ မီးၽႂ်ယူႇႁေၵေႃႈ ပိူၼ်ႈၶတ်းသေႃးၵႂႃႇႁဵတ်းၵၢၼ်ၼႃႇ။ ၵူၺ်းၶဝ်တွင်ႉမႆႈၼမ်ႉ ႁဝ်းၵေႃႈယွၼ်းၽီ ၽီပႂ်ႉႁိူၼ်းမီး ၸဝ်ႈႁိူၼ်း ႁဝ်းၵေႃႈယွၼ်းၵိၼ်ၼမ်ႉၶႃႈ။ ပေႃးၵိၼ်ဢိမ်ႇယဝ်ႉၵေႃႈဝႃႈ ဢိူဝ်ႈ ၸူမ်းယဝ်ႉၶႃႈ ၶွပ်ႈၸႂ်ၶႃႈ။ ၵိၼ်ဢိမ်ႇယဝ်ႉၵေႃႈ လီဢူၵ်းလီၸႂ်ၶႃႈ ၶွပ်ႈၸႂ်ၶႃႈ ၼႆ လၢတ်ႈတေႃႇၽီပႂ်ႉႁိူၼ်း။ ၵူၼ်းဢမ်ႇႁၼ် ၽီႁၼ်၊ ၵူၼ်းဢမ်ႇႁူႉၵေႃႈ ၽီႁူႉ၊ ၵူၼ်းဢမ်ႇယိၼ်းၵေႃႈ ၽီယိၼ်း။ ပေႃးၵူၼ်းဢမ်ႇမီးၵေႃႈ လၢတ်ႈတေႃႇၽီၵေႃႈလႆႈ။ ပေႃးဝႃႈ ႁဝ်းၵႂႃႇတႃႈၵႂႃႇတၢင်းၼႃႇ ႁဝ်းၵႂႃႇတႃႈၵႂႃႇတၢင်း မၢင်ပွၵ်ႈႁဝ်းတွင်ႉမႆႈၼမ်ႉၼႃႇ ၸဝ်ႈႁိူၼ်းသမ်ႉယူႇၼႃႇ ႁဝ်းၵေႃႈယွၼ်းၸိူင်ႉၼၼ်ၼႃႇ ယွၼ်းဢဝ်ဝႃႈ ဢိူဝ်ႈ တွင်ႉမႆႈၼမ်ႉၶႃႈ ၶႃႈဢေႃႈ ၸဝ်ႈႁေႃၸဝ်ႈႁိူၼ်း ယွၼ်းၵိၼ်ၼမ်ႉႁႂ်ႈၵွၵ်းၶႃႈ။ ပေႃးႁဝ်းလႆႈတၵ်းၵိၼ်ယဝ်ႉၵေႃႈ ၸူမ်းယဝ်ႉၶႃႈ လႆႈၵိၼ်ၼမ်ႉယဝ်ႉၵေႃႈ ၸႂ်လီဢႃႈ လီဢူၵ်းလီၸႂ်ၶႃႈ ၶွပ်ႈၸႂ်ၶႃႈ ဝႃႈၸိူင်ႉၼႆၶႃႈၼႃႇ။ မၢင်ပွၵ်ႈၸဝ်ႈႁိူၼ်းယူႇ ႁဝ်းသမ်ႉတွင်ႉမႆႈၼမ်ႉ ႁဝ်းၵေႃႈၶႂ်ႈၵိၼ်ၼမ်ႉႁိူၼ်းပိူၼ်ႈၼႃႇ။ ၼမ်ႉၼႆႉ ဢမ်ႇလႆႈၵိၼ်ၼႆႉ ဢမ်ႇယူႇလႆႈၼႃႇ။ ႁဝ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈႁႂ်ႈႁူႉၵျေးၸူးၵၼ် သွၼ်ၵၼ်ႁႂ်ႈလၵ်းလႅမ် သွၼ်ၵၼ်ႁႂ်ႈမီးတၢင်းႁူႉ သွၼ်ၵၼ်ႁႂ်ႈႁူႉလွင်ႈၵူၼ်း သွၼ်ၵၼ်ႁႂ်ႈယဵၼ်ႇငႄႈ သွၼ်ၵၼ်ႁႂ်ႈမီးတၢင်းႁူႉၼႃႇ။ ပေႃးတေထၢမ်ပေႃႈသြႃႇၵေႃႈ သျႄးတၢင်းၼႃႇ သျႄးဢွၵ်ႇၵႂႃႇထၢမ်။ ထိုနည်းတူပဲ ၼႃႇ မိူၼ်ၼၼ်ၼင်ႇၵဝ်ႇၼႃႇ မိူၼ်ၼၼ်ၼင်ႇၵဝ်ႇ မိူၼ်ၼၼ်ၼင်ႇၵဝ်ႇယဝ်ႉ။ 094 954 7769 ႁႃမႂ်ႇၶႃႈ ႁႃမႂ်ႇ။ လၢႆးတၢင်ႇၸိုဝ်ႈၸွမ်းလုၵ်ႈဝၼ်း ႁဵတ်းႁိုဝ်ၶႃႈ။ လၢႆးတၢင်ႇၸိုဝ်ႈၸွမ်းလုၵ်ႈဝၼ်းၼႆႉ ဢဝ်မီးသွင်လၢႆး။ ပေႃးၵႂၢမ်းမၢၼ်ႈၼႆႉ ၶဝ်တေတၢင်ႇၸွမ်း ပဵၼ်ႇၸပုတ်ႉ ပဵၼ်ႇၸပုတ်ႉ ဢမ်ႇၼၼ်ၵေႃႈ သပုတ်ႉ။ မၢၼ်ႈၼႆႉ ၶဝ်တေတၢင်ႇ သပုတ်ႉ ဢမ်ႇၼၼ်ၵေႃႈ ပဵၼ်ႇၸပုတ်ႉ။ ပေႃးဝႃႈမၢၼ်ႈတၢင်ႇၸိုဝ်ႈၼႆႉ ၶဝ်တေတၢင်ႇၶိုၼ်ႈ။ ပေႃးပဵၼ်ၵူၼ်းဝၼ်းဢင်ႇၵႃႇ ၶဝ်တေတၢင်ႇၶိုၼ်ႈ ပုတ်ႉထႁူး ၸၢၼ်ႇလိၼ်း ၼႃႇ ၸၢၼ်ႇလိၼ်း လုၵ်ႉဢွၵ်ႇတီႈဢင်ႇၵႃႇ ၶိုၼ်ႈပုတ်ႉထႁူး ဢၼ်ၼႆႉပိူၼ်ႈႁွင်ႉဝႃႈ တၢင်ႇသပုတ်ႉ။ တၢင်ႇႁႂ်ႈၶိုၼ်ႈတီႈၵွၵ်းႁူဝ် မီးဢူမီးၽုင်း။ ပေႃးတၢင်ႇပဵၼ်ႇၸပုတ်ႉ ပဵၼ်ႇၸပုတ်ႉၼႆႉ ၼပ်ႉဢဝ်တူဝ်ၵိူတ်ႇႁဝ်း။ ပေႃးႁဝ်းၵိူတ်ႇဝၼ်းဢင်ႇၵႃႇ ဢင်ႇၵႃႇ ပူဝ်ႇႁူး ၵျႃႇတေး သွၵ်ႉၵျႃႇ ၸၼေႇ ဢၼ်ၼႆႉ ပိူၼ်ႈႁွင်ႉဝႃႈ တၢင်ႇၸိုဝ်ႈပဵၼ်ႇၸပုတ်ႉ။ ပဵၼ်ႇၸပုတ်ႉၼႆႉ တၢင်ႇဝႃႈ ငႃးၶူႈမျွၵ်ႉ ၼပ်ႉဢဝ်ဝၼ်းၵိူတ်ႇ ၶိုၼ်ႈထိုင်ႁႃႈ ဢၼ်ၼႆႉ တၢင်ႇပဵၼ်ႇၸမျွၵ်ႉ။ ပေႃးဝႃႈ ၸိုဝ်ႈၵူၼ်းဝၼ်းဢင်ႇၵႃႇၼႆၵေႃႈ ၸိုဝ်ႈဝႃႈ ၸၢႆးၸၢမ်ႇထုၼ်း ၸၢႆးၸၢမ်ႇထုၼ်း ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ႇၸမျွၵ်ႉ ငႃးၶူႈမျွၵ်ႉ မီးသွင်မဵဝ်း တၢင်ႇၸိုဝ်ႈ။ ၵူၺ်းၵႃႈ ပေႃႈသြႃႇသမ်ႉ ပဵၼ်တႆး ပေႃႈသြႃႇတၢင်ႇၸွမ်းလၢႆးမႁႃႇပုၵ်ႈတႅင်ႇ ဢၼ်လီလိူဝ်ပိူၼ်ႈ ဢၼ်ၵျႃႉလိူဝ်ပိူၼ်ႈ ဢၼ်ၼဵတ်းလိူဝ်ပိူၼ်ႈ ဢၼ်ယမ်လိူဝ်ပိူၼ်ႈ ဢၼ်လီလိူဝ်ပိူၼ်ႈ တၢင်ႇၸွမ်းမႁႃႇပုၵ်ႈတႅင်ႇ။ ၼႂ်းမႁႃႇပုၵ်ႈတႅင်ႇၼႆႉ မၢၼ်ႈၶဝ်လၢတ်ႈဝႃႈ ပေႇတိၼ်ႇဢပ မႁႃႇဢၶျူၵ်ႉ ၼႃႇ၊ ပေႇတိၼ်ႇဢပ မႁႃႇဢၶျူၵ်ႉ မၢၼ်ႈၶဝ်လၢတ်ႈၸိူင်ႉၼၼ်။ ပေႇတၢင်ႇ တၵ်ႉၵပေႇတၢင်ႇ တင်းလၢႆၼႆႉ မႁႃႇပုၵ်ႈတၢင်ႇ မႁႃႇပုၵ်ႈတႅင်ႇ မႁႃႇပုၵ်ႈတႅင်ႇပဵၼ် ဢၶျူၵ်ႉမၼ်းဢေႃႈ၊ မႁႃႇပုၵ်ႈတႅင်ႇပဵၼ်ငဝ်ႈမၼ်းဢေႃႈ။ မႁႃႇပုၵ်ႈတႅင်ႇၼႆႉ ယႂ်ႇလိူဝ်ပိူၼ်ႈဢႃႈ။ ပေႃးၸိူင်ႉၼၼ် ၵႃႈပဵၼ်ပေႇတၢင်ႇတင်းလၢႆၼၼ်ႉ ပဵၼ်တၢင်းၼွၵ်ႈၵူၺ်း၊ ဢပပေႇတိၼ်ႇၵူၺ်း။ လၵ်းမၼ်း ငဝ်ႈမၼ်း လွၼ်ႉမၼ်း ၵႅၼ်ႇမၼ်းၼႆႉ ပဵၼ်မႁႃႇပုၵ်ႈတႅင်ႇဢေႃႈ ၼႆဝႃႈ ၵႂၢမ်းတႆးႁဝ်း။ ပေႃးၸိူင်ႉၼၼ် ပေႃးၽႂ်တေတၢင်ႇၸိုဝ်ႈၵေႃႈ ဢဝ်မႁႃႇပုၵ်ႈတႅင်ႇမႃးတၢင်ႇ။ ပေႃးတၢင်ႇၸွမ်းမႁႃႇပုၵ်ႈတႅင်ႇၼႆႉ တၢင်ႇတီႈဢထုၼ်း ၼႃႇ၊ တၢင်ႇတီႈဢထုၼ်း။ ဢထုၼ်းၼႆႉ ၵျေႃႇၸေႃးထၢင်ႇသႃး မၢၵ်ႈမီး ၶိုၼ်ႈယႂ်ႇႁိူဝ်ႈႁိူင်း။ တၢင်ႇတီႈဢသိူၵ်ႈ၊ ဢသိူၵ်ႈၼႆႉ ပဵၼ်သထေး ၵတ်းယဵၼ် ၵတ်းယဵၼ် ယူႇလီၵိၼ်ဝၢၼ် ၵတ်းယဵၼ် တၢင်ႇတီႈဢသိူၵ်ႈ။ တၢင်ႇတီႈရႃႇၸႃႇ၊ ပေႃးတၢင်ႇရႃႇၸႃႇ ပဵၼ်ၸဝ်ႈပဵၼ်ၶုၼ် ပဵၼ်ပူႇၵၢင်ႉပူႇႁဵင်ပူႇမိူင်း ပဵၼ်ၸဝ်ႈၵူၼ်းၼၢႆးၵူၼ်း ၼႃႇ၊ ပဵၼ်ၸဝ်ႈပဵၼ်ၶုၼ် ပေႃးတၢင်ႇတီႈရႃႇၸႃႇ။ ပေႃးတၢင်ႇတီႈဢထိပတိ ၼႃႇ၊ တၢင်ႇဢထိပတိၼႆႉ လၵ်းလႅမ်လႅတ်းသႅဝ်း လၵ်းလႅမ်မၢၵ်ႈမီး ၵူၼ်းႁူႉၸၵ်းၼမ် ၵူၼ်းႁၵ်ႉၼမ် တၢင်ႇဢထိပတိ။ ပေႃးၸိူင်ႉၼၼ် ႁဝ်းတေတၢင်ႇၸိုဝ်ႈၼႆႉ တၢင်ႇလႆႈ ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ မီးသီႇမဵဝ်း။ ၼႂ်းတႆးႁဝ်းၼႆႉ မီးသီႇမဵဝ်း။ တၢင်ႇၸွမ်းၸိူင်ႉၼႆၼႆႉ လီလိူဝ်ပိူၼ်ႈ။ တၢင်ႇဢထုၼ်း တၢင်ႇဢထိပတိ တၢင်ႇဢသိူၵ်ႈ တၢင်ႇရႃႇၸႃႇ။ ရႃႇၸႃႇ ပွင်ႇဝႃႈပဵၼ်ၶုၼ်၊ ဢသိူၵ်ႈ ပွင်ႇဝႃႈပဵၼ်သထေး၊ ဢထုၼ်း ပွင်ႇဝႃႈလီၵူႈမဵဝ်း၊ ဢထိပတိ သုင်လိူဝ်ပိူၼ်ႈ လီလိူဝ်ပိူၼ်ႈ။ ၵူၺ်းၵႃႈ ၵျိူၵ်ႈဢၼ်လႂ်ၵေႃႈ လိူၵ်ႈဢဝ်ၼႂ်းသီႇတီႈၼႆႉ ႁဵတ်းတၢင်ႇ တၢင်ႇပၼ်လႆႈၵူႈၵေႃႉၶႃႈ ပေႃးၵိူတ်ႇမႃးၼႃႇ။ ဢဝ်မႁႃႇပုၵ်ႈတႅင်ႇတင်ႈယဝ်ႉ ၸင်ႇၵွႆႈတၢင်ႇၶႃႈၼႃႇ။ လၢႆးႁဵတ်းမႁႃႇပုၵ်ႈတႅင်ႇၵေႃႈ ငၢႆႈၼႃႇ။ ဢဝ်ပီၵိူတ်ႇမႃးတမ်း ဢဝ်ၸဵတ်းတူဝ်ၵိၼ်၊ 7 1 7၊ 7 2 14၊ 7 3 21၊ 7 1 7၊ 7 2 14၊ 7 3 21၊ 7 4 28 ၼပ်ႉၵႂႃႇၸိူင်ႉၼႆ။ ဢၼ်ၵိုတ်းမၼ်းၼၼ်ႉ ပေႃးမၼ်းဢမ်ႇထိုင်ၸဵတ်းယဝ်ႉၵေႃႈ ၵိုတ်းဢႃႈ။ ပေႃးမၼ်းတိုၵ်ႉၵိုတ်း လိူဝ်ၸဵတ်းၵေႃႈ ၵိၼ်တိၵ်းတိၵ်း။ တႄႇဝႃႈ ပေႃးၵိုတ်းတူဝ်ၸဵတ်းၵေႃႈ ပေႃးဢႃႈ၊ တူဝ် 7 တူဝ် 6 တူဝ် 5 တူဝ် 4 တူဝ် 3 တူဝ် 2 တူဝ် 1 မိူၼ်ၵၼ်ၶႃႈ၊ ၵိုတ်းၵမ်းလဵဝ်။ ပေႃးၵိုတ်းသုၼ် ပွင်ႇဝႃႈ ၵိုတ်းၸဵတ်းဢႃႈၼႃႇ။ ပေႃးၵိုတ်းသုၼ် ပွင်ႇဝႃႈ ၵိုတ်းၸဵတ်းဢႃႈၼႃႇ။ လၢႆးႁဵတ်းမႁႃႇပုၵ်ႈတႅင်ႇ 082 352 3348 ဢၼ်ၼႆႉ ၸႂ်ႉလႆႈယူႇ ၸႂ်ႉလႆႈၶႃႈ။ ပေႃးႁႂ်ႈပႃးတူဝ်ငိုၼ်းၵေႃႈ ၵႂႃႇသိုဝ်ႉထႅင်ႈဢၼ်ၼိုင်ႈၼႃႇ။ ပေႃးႁႂ်ႈပႃးတူဝ်ငိုၼ်းၵေႃႈ ၵႂႃႇသိုဝ်ႉထႅင်ႈဢၼ်။ ပေႃးပႃးတူဝ်ငိုၼ်း လီဢႃႈ။ ၵႂၢမ်းပိူၼ်ႈဝႃႈ ၼႂ်းၼႃးမီးၶဝ်ႈ ၼႂ်းၼမ်ႉမီးပႃ၊ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈၼႃႇ။ ၵႂၢမ်းပိူၼ်ႈဝႃႈၸိူင်ႉၼၼ်၊ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ၊ ၵႂၢမ်းၵူၼ်းထဝ်ႈဝႃႈၸိူင်ႉၼၼ်။ ပေႃးႁဝ်းဝႃႈ ၼႂ်းၼႃးမီးၶဝ်ႈ ႁဝ်းၵေႃႈလႆႈၵိၼ်ၶဝ်ႈ ဢမ်ႇၸႂ်ႈ။ ၸႂ်ႈဢေႃႈ။ ပေႃးႁဝ်းၵႂႃႇႁႃၼမ်ႉ ပေႃးႁဝ်းၵႂႃႇတီႈၼမ်ႉ ပေႃးမီးပႃ ႁဝ်းၵေႃႈတီႉပႃမႃးလႆႈၵိၼ်ၼႃႇ။ ပေႃးႁဝ်းၵႂႃႇလႄႇၼမ်ႉ ပေႃးဢမ်ႇမီးပႃ ၵႂႃႇငူမ်းပႃၵေႃႈ ဢမ်ႇႁၼ်ပႃ၊ ၵႂႃႇဝဵတ်းပႃၵေႃႈ ဢမ်ႇလႆႈပႃ၊ ၵႂႃႇၼႅင်ႈ ဢဝ်ၼႅင်ႈတတ်း ဢဝ်သႆးတတ်း ၵႂႃႇၵၢင်ပႃ ႁႂ်ႈဢမ်ႇလႆႈပႃၼႆ ပွင်ႇဝႃႈ ၼမ်ႉၼၼ်ႉ မၼ်းဢမ်ႇမီးပႃ၊ ၵႂႃႇႁိူဝ်ႉလၢႆ မႃးႁိူဝ်ႉလၢႆ။ ပေႃးႁဝ်းၵႂႃႇၼႂ်းၼႃး ၼႂ်းၼႃးၸမ်ႉ ဢမ်ႇမီးၶဝ်ႈၵိၼ် ပိူၼ်ႈၼႆႉ ၼႃးၵေႃႈၼႃးလၢႆ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဝႃႈ ၼႂ်းၼႃးမီးၶဝ်ႈ ၼႂ်းၼမ်ႉမီးပႃ၊ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ။ ပေႃးသူၸဝ်ႈသိုဝ်ႉမၢႆၸၢၵ်ႈလၢတ်ႈ သူၸဝ်ႈၵေႃႈ လူဝ်ႇသိုဝ်ႉပႃးတူဝ်မီးငိုၼ်းၼႃႇ ၼႃႇ။ ပေႃးသူၸဝ်ႈသိုဝ်ႉမၢႆၸၢၵ်ႈလၢတ်ႈ မၢႆၽူင်းၼႆႉၼႃႇ သိုဝ်ႉပႃးတူဝ်မီးငိုၼ်းမၼ်းၼႃႇ။ တူဝ်မီးငိုၼ်းမၼ်းၼႆႉပဵၼ် 15243678 ၼႆႉပဵၼ်တူဝ်မီးငိုၼ်းၶႃႈၼႆႉၼႃႇ။ တူဝ်မီးငိုၼ်း 15243678 ႁႂ်ႈပႃးၸိူင်ႉၼႆ မီးငိုၼ်း။ လိူဝ်သေၼႆႉၵေႃႈမီး လိူဝ်သေၼႆႉၵေႃႈမီးယူႇ 28 ၼႃႇ 28 46 36 56 96 26 မီးငိုၼ်းၶႃႈ ၼႃႇ မီးငိုၼ်း။ 68 78 98 ၵေႃႈမီးငိုၼ်း။ 35 54 55 56 59 159 168 789 289 456 ၸိူင်ႉၼႆၵေႃႈလႆႈ ပဵၼ်တူဝ်မီးငိုၼ်းၼႃႇ တူဝ်မီးငိုၼ်း။ ၵူၺ်းၵႃႈ ငဝ်ႈမၼ်း ငဝ်ႈတႄႉတႄႉ ငဝ်ႈငုၼ်းမၼ်းၼႆႉ မၼ်းလူဝ်ႇမီး ဢၼ် 15243678 ဢၼ်ၼႆႉမၼ်းပဵၼ်ငဝ်ႈမၼ်းၼႃႇ ၼႃႇ ဢၼ်ၼႆႉငဝ်ႈမၼ်းၼႃႇ။ ပေႃးလိူဝ်သေငဝ်ႈၼႆသမ်ႉ မၼ်းတေမီးယူႇ မိူၼ်ၸိူင်ႉၼင်ႇ ဢၼ်ၵူၼ်းႁဝ်းႁဵတ်းၶိုၼ်ႈမႃးတူဝ်လဵဝ်ဝႃႈ ပေႃးပဵၼ်ၸိူင်ႉၼႆၼႆ လႆႈငိုၼ်းလီဢိူဝ်ႈ၊ ပေႃးပဵၼ်ၸိူင်ႉၼႆၼႆ မီးငိုၼ်းၼမ်ဢိူဝ်ႈ ဢၼ်ဝႃႈၼၼ်ႉ မီးထႅင်ႈ 4289 ၼႃႇ၊ 4289 6395 ၼႃႇ၊ 6395 159 168 789 289 456 ၼႃႇ။ ၸိူဝ်းၼႆႉ ၶဝ်ၸဝ်ႈ ၸႂ်ႉတူဝ်ထူပ်းႁေလႄႈ လၢတ်ႈဢွၵ်ႇမႃး ဝၢႆးလင် ၵေႃႈဝႃႈ ၸိူဝ်းၼႆႉၵေႃႈလီဢိူဝ်ႈ ၸိူဝ်းၼႆႉၵေႃႈမီးငိုၼ်းဢိူဝ်ႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ ပိူၼ်ႈဝႃႈ ၵမ်ႇၽႃႇၼႆႉမၼ်းမူၼ်းၼႃႇ ၵမ်ႇၽႃႇၼႆႉမၼ်းမူၼ်းၼႃႇ ၵမ်ႇၽႃႇၼႆႉမူၼ်းမူၼ်းၼၼ်ႉၵူၺ်းၼႃႇ။ ပေႃးၽႂ်မီးၸိူင်ႉႁိုဝ်ၵေႃႈ ပိူၼ်ႈတေပိုၼ်ၽႄႈပၼ်ၵၼ်ၶႃႈ။ တၢင်းႁူႉလီလီ ပေႃးၽႂ်လႆႈႁူႉၼႆ ပိူၼ်ႈၵေႃႈပိုၼ်ၽႄႈပၼ်ၵၼ်။ ပိူၼ်ႈလႆႈဢဝ်တၢင်းႁူႉလီ ဢၼ်ၸဝ်ႈၵဝ်ႇလႆႈလီၼၼ်ႉ ၶိုၼ်းလၢတ်ႈၼႄၵၼ်မႃး။ မိူင်းဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ ပေႃးၵေႃႉလႂ်လႆႈလီၼႆ ပိူၼ်ႈၵေႃႈထၢမ်မၼ်းဝႃႈ ႁဵတ်းၸိူင်ႉႁိုဝ်လႄႈလႆႈလီလႃႇ ၼႆ ပိူၼ်ႈထၢမ်မၼ်း။ ပေႃးဝႃႈမၼ်းသမ်ႉလၢတ်ႈၼႄဝႃႈ ၶႃႈႁဵတ်းၼႆဢိူဝ်ႈ ၶႃႈႁဵတ်းၼႆဢိူဝ်ႈ တင်ႈတႄႇၶႃႈႁဵတ်းၸိူင်ႉၼႆၸိူင်ႉၼႆၼႆႉ ၶႃႈႁဝ်းလီၶိုၼ်ႈမႃးဢိူဝ်ႈ ၼႆ ပိူၼ်ႈၵေႃႈဢဝ်မႃးလၢတ်ႈတေႃႇတေႃႇၵၼ်။ ပေႃးဢဝ်လၢတ်ႈတေႃႇတေႃႇၵၼ်ၼေႃႈ ပၢၵ်ႇတေႃႇပၢၵ်ႇ ပၢၵ်ႇတေႃႇပၢၵ်ႇ ပၢၵ်ႇတေႃႇပၢၵ်ႇၼႆႉ ပိူၼ်ႈႁွင်ႉဝႃႈပၢၵ်ႇ။ သူပ်းတေႃႇသူပ်း ၵႂၢမ်းတေႃႇၵႂၢမ်း သူပ်းတေႃႇသူပ်း ၵႂၢမ်းတေႃႇၵႂၢမ်း ၵႂၢမ်းတႆးႁဝ်းဝႃႈ ၵႂၢမ်း ၵႂၢမ်း ၵႂၢမ်းၼႆႉ မၼ်းၵႂၢမ်းလူင်းၵႂႃႇတႄႉ။ ပေႃးၸိူင်ႉၼၼ် ၸင်ႇဝႃႈပဵၼ်မႃး တူဝ်လႂ်လီ တူဝ်လႂ်မီးငိုၼ်းၼႆႉ မၼ်းယိၼ်းမႃးၼႂ်းၵမ်ႇၽႃႇၼႆႉ မိူင်းတေႃႇမိူင်း ပိူၼ်ႈၵေႃႈသိုပ်ႇလၢတ်ႈပၼ်။ ၵူၼ်းၶိူဝ်းၽႂ် ပိူၼ်ႈၵေႃႈလၢတ်ႈၶိူဝ်းၼၼ်ႉ၊ ၵမ်ႇပေႃးတီးယႃး ပိူၼ်ႈၵေႃႈလၢတ်ႈမိူင်းၵမ်ႇပေႃးတီးယႃး၊ လၢဝ်း ပိူၼ်ႈၵေႃႈလၢတ်ႈၵႂၢမ်းလၢဝ်း၊ ထႆး ပိူၼ်ႈၵေႃႈလၢတ်ႈၵႂၢမ်းထႆးၼႃႇ၊ ၶႄႇ ပိူၼ်ႈၵေႃႈလၢတ်ႈၵႂၢမ်းၶႄႇၼႃႇ။ ၶိူဝ်းၽႂ်ၶိူဝ်းမၼ်း ၵေႃႈၵႂၢမ်းမၼ်းပွင်ႇၵၼ်။ ၸိူဝ်ႉမူင်ႈၵေႃႈမူင်ႈပႅင်း၊ ၸိူဝ်ႉမႅင်းၵေႃႈမႅင်းႁၵ်ႉ၊ မၼ်းပဵၼ်ၸိူင်ႉၼၼ်။ ယွၼ်ႉၸိူင်ႉၼၼ်လႄႈ မၢႆၽူင်းဢၼ်လႂ်လီၼႃႇ ဢၼ်လႂ်လီ ဢၼ်လႂ်မီးငိုၼ်းၼႃႇ ပိူၼ်ႈၵေႃႈလၢတ်ႈဢွၵ်ႇမႃး။ ၵမ်ႈၽွင်ႈတႅမ်ႈပဵၼ်ပပ်ႉၶၢႆၵေႃႈမီးၼႃႇ မီးၼမ်ၼႃႇ။ ဢၼ်တႅမ်ႈပဵၼ်ပပ်ႉၶၢႆၵေႃႈမီးၼမ်ၼႃႇ။ ပေႃးၽႂ်ဢမ်ႇႁူႉတီႈသိုဝ်ႉ သင်ႇမႃး ၶႃႈတေသိုဝ်ႉပၼ်။ ပပ်ႉ လွၵ်းလၢႆး ၵျၢမ်း တူၺ်း မၢႆၽူင်းၼႆႉ မီးၼမ်ၼႃႇ။ ပေႃးပဵၼ်လိၵ်ႈထႆး ပေႃးပဵၼ်လိၵ်ႈတႆးၼႆႉ ၶႃႈႁဵတ်းဝႆႉမီးပပ်ႉၼိုင်ႈၼႃႇ။ မၼ်းၸေးႁႃႉၼႆ မၼ်းၵေႃႈဢမ်ႇၸေး ၵွပ်ႈပိူဝ်ႈပဵၼ်ပပ်ႉထီႉၼိုင်ႈ။ မၼ်းၶၢႆဢမ်ႇပႆႇသဵင်ႈၶႃႈ ႁဵတ်း 2000 ၼႆ ၶၢႆဢမ်ႇပႆႇသဵင်ႈ။ ပေႃးသဵင်ႈ ၶႃႈတေပေႃႉထႅင်ႈပပ်ႉထီႉသွင် ဢၼ်ၼၼ်ႉတေၸေးလိူဝ်ၼႆႉ။ ပေႃးၶႂ်ႈလႆႈပပ်ႉထီႉသွင် ၵေႃႈလူဝ်ႇသိုဝ်ႉပပ်ႉထီႉၼိုင်ႈႁႂ်ႈသဵင်ႈၵွၼ်ႇ။ ယဝ်ႉၵေႃႈ ၵျၢမ်းလေႃးၵႃႉ ဢၼ်ၶႃႈလၢတ်ႈၵူႈဝၼ်းၵူႈဝၼ်းၵေႃႈ မီးပီႈၼွင်ႉသင်ႇမႃးသွင်ၵေႃႉ ဝႃႈႁဝ်းၶႃႈၶႂ်ႈလႆႈ လုင်းသြႃႇ တႅမ်ႈပဵၼ်လိၵ်ႈတႆးမႃးလႄႈ ႁဝ်းတေသိုဝ်ႉ မီးသွင်ၵေႃႉ။ ၵေႃႈဝၢင်းတိုၵ်ႉမီးသွင်ၵေႃႉၵူၺ်း လုင်းသြႃႇၵေႃႈဢမ်ႇပႆႇႁဵတ်း။ ပေႃးမီးၼမ်ၼႃႇ ၶႂ်ႈႁႂ်ႈမီးႁေ 100 ပေႃးမီး 100 ၼႆ လုင်းသြႃႇတေလႆႈႁဵတ်းဢွၵ်ႇမႃး တင်းၼမ်မၼ်း 2000 3000 ၼိုင်ႈၵမ်း။ ပေႃးပေႃႉ 100 ပိူၼ်ႈၵေႃႈဢမ်ႇပေႃႉပၼ်၊ ပေႃးပေႃႉ 500 မၼ်းၵေႃႈၵႃႈၼႃႇ၊ ပေႃးပေႃႉ 1000 ၵေႃႈတိုၵ်ႉၵႃႈယူႇ။ ပေႃးႁႂ်ႈထုၵ်ႇဢိတ်းၼိုင်ႈ ၵေႃႈလူဝ်ႇပေႃႉ 2000 3000 ၸင်ႇၵွႆႈထုၵ်ႇဢိတ်း လႆႈလူင်းတိုၼ်းၼမ်။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၽွမ်ႉၵၼ်ပၼ်ႁႅင်းသိုဝ်ႉၼမ်ၼမ်တႄႉ ႁဵတ်းပပ်ႉၽင်ၵေႃႈႁဵတ်းလႆႈၶႃႈဢေႃႈ၊ ပပ်ႉလွင်ႈလႂ်ၵေႃႈႁဵတ်းလႆႈၶႃႈၼႃႇ။ ပိင်ႇၺႃႇတႄႉမီးယူႇၼႃႇ၊ ဢလၢင်းၵေႃႈမီးယူႇ၊ ငိုၼ်းၵေႃႈမီးယူႇ၊ ၵူၺ်းသမ်ႉလူဝ်ႇၵူၼ်းပၼ်ႁႅင်း ၵူၼ်းၸွႆႈသိုဝ်ႉဢၢၼ်ႇ သိုဝ်ႉၵႂႃႇတူၺ်း သိုဝ်ႉၵႂႃႇၸႅၵ်ႇ သိုဝ်ႉၵႂႃႇလူႇ သိုဝ်ႉၵႂႃႇတွၼ်ႈတႆးၵေႃႉၼမ်ၼမ်။ ပေႃးမီးၵူၼ်းပၼ်ႁႅင်းၼမ်ၼမ်တႄႉ ႁဵတ်းဢၼ်လႂ်ၵေႃႈႁဵတ်းလႆႈၶႃႈ။ ပႂ်ႉမုင်ႈမွင်း ၵူၼ်းပၼ်ႁႅင်း။ ၵူၼ်းဝၼ်းပုတ်ႉ ဢသၢၵ်ႈ 32၊ ၵူၼ်းဝၼ်းပုတ်ႉ ဢသၢၵ်ႈ 32။ ၵူၼ်းဝၼ်းပုတ်ႉ ဢသၢၵ်ႈ 32 ၼႂ်းပီၼႆႉ ၸူမ်လီၼႃႇ၊ ၽိတ်းၵၼ်တင်းပီ၊ တွမ်သူပ်းတွမ်ၵႂၢမ်းၼႃႇ၊ ဝႆႉသတိသူပ်းၵႂၢမ်းတႄႉတႄႉၶႃႈ။ မႂ်ႇသုင်ၶႃႈ၊ သျႄးယဝ်ႉၶႃႈ၊ 081 782 0189 ၼႃႇ။ ႁႃမႂ်ႇၶႃႈ၊ ႁႃမႂ်ႇ၊ ႁႃမႂ်ႇၶႃႈ။ 18 ၼႆႉ ယႃႇပေဢဝ်ၶႃႈၼေႃႈ၊ 18 ၼႆႉ ယႃႇပေဢဝ်ၼႃႇ။ 084 660 1859 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ၶႂ်ႈလႆႈပပ်ႉ ၶႂ်ႈလႆႈပပ်ႉ ၵျၢမ်းလေႃးၵႁႃႉ၊ ၶႂ်ႈလႆႈပပ်ႉတူၺ်းမၢႆၽူင်းၶႃႈႁႃႉ။ ၶွပ်ႈၸႂ်ၶႃႈ တီႈမီးပၼ် ၵူၼ်းပၼ်ႁႅင်းၶဝ်ႈမႃးထႅင်ႈၵေႃႉၶႃႈၼေႃႈ၊ မီးသၢမ်ၵေႃႉၼႃႇ၊ တိုၵ်ႉမီးသၢမ်ၵေႃႉ မၼ်းၵေႃႈတိုၵ်ႉ မႆႉတူၼ်ႈၼိုင်ႈ ဢမ်ႇပဵၼ်လူင်ၶဵဝ်၊ ၵူၼ်းၵေႃႉလဵဝ် ဢမ်ႇပဵၼ်မူႇဝၢၼ်ႈလႆႈ ၼႆဝႃႈၼႃႇ။ ငႃးမဵတ်ႉၼိုင်ႈ ဢမ်ႇပဵၼ်ၼမ်ႉမၼ်းၼႃႇ။ ၵူၼ်းႁိူၼ်းလင်လဵဝ် ပိူၼ်ႈႁွင်ႉမူႇဝၢၼ်ႈၼႃႇ။ မႆႉတူၼ်ႈလဵဝ် ပိူၼ်ႈႁွင်ႉလူင်ၶဵဝ်၊ ၵူၼ်းႁိူၼ်းလဵဝ် ပိူၼ်ႈႁွင်ႉမူႇဝၢၼ်ႈ။ ၵွပ်ႈပိူဝ်ႈႁဝ်းၵေႃႈ ႁဝ်းႁႅင်းၵႄႇၼႃႇ၊ ႁဝ်းလူဝ်ႇမီးႁႅင်းၼမ်ၼမ်၊ ႁဝ်းလူဝ်ႇလႆႈၽွမ်ႉၵၼ်ၼႃႇ။ ပေႃးႁဝ်းၽွမ်ႉၵၼ်တႄႉ ႁဝ်းႁႅင်းၵေႃႈၶိုၼ်ႈယႂ်ႇ၊ ႁဵတ်းသင်ၵေႃႈဢွင်ႇ၊ ႁဵတ်းသင်ၵေႃႈငၢႆႈၼႃႇ။ ၽွမ်ႉၵၼ်ၵိၼ်ၸင်ႇဝၢၼ်၊ ၽွမ်ႉၵၼ်ႁၢမ်ၸင်ႇမဝ်၊ ၽွမ်ႉၵၼ်ဢဝ်ၸင်ႇလႆႈၼႃႇ။ ႁဝ်းလူဝ်ႇၽွမ်ႉၵၼ်။ ႁဝ်းၼင်ႇၵၼ်ႁၵ်ႉၵၼ်၊ ၽေးသင်လၼ်ၶဝ်ႈယၢပ်ႇ။ ၵႂၢမ်းပိူၼ်ႈသွၼ်ဝႆႉ။ ႁၵ်ႉၵၼ်ပဵၼ်ႁႅင်း၊ ပႅင်းၵၼ်ၶိုၼ်ႈယႂ်ႇ။ ႁၵ်ႉၵၼ်ပဵၼ်ဢဵၼ်ႁႅင်း၊ ပႅင်းၵၼ်ၶိုၼ်ႈယႂ်ႇ၊ ႁၵ်ႉပႅင်းၵၼ်ၶိုၼ်ႈယႂ်ႇ။ ႁဝ်းလူဝ်ႇႁၵ်ႉၵၼ်၊ ႁဝ်းလူဝ်ႇၽွမ်ႉၵၼ်။ ဢပုမ်ႇၵူႈပွၵ်ႈၼႃႇ၊ ဢပုမ်ႇပိူၼ်ႈသွၼ်ဝႃႈ ပေႃႈလုင်းမီးလုၵ်ႈႁႃႈၵေႃႉဝႃႈ၊ ပေႃႈလုင်းၼႆႉမီးလုၵ်ႈႁႃႈၵေႃႉ။ ၵမ်းၼႆႉ ပေႃးမၼ်းလဵင်ႉလုၵ်ႈၸၢႆးၵေႃႉယႂ်ႇမႃးၼႆႉ မၼ်းၸႂ်ႉလုၵ်ႈၸၢႆးမၼ်းၼႆႉ ၵႂႃႇဢဝ်မႃးမႆႉသိၵ်ႈၼႆႉ ၼိုင်ႈၵေႃႉၼိုင်ႈဢၼ် ၼိုင်ႈၵေႃႉၼိုင်ႈဢၼ်ဝႃႈ။ ၵမ်းၼႆႉ သမ်ႉမႃးႁွတ်ႈတီႈတေႃႇၼႃႈပေႃႈၶဝ်သေဝႃႈ မႆႉဢၼ်သူဢဝ်မႃး ၼိုင်ႈၵေႃႉၼိုင်ႈဢၼ်ၼႆႉ သူႁၵ်းၼႄပေႃႈလူး ၸွင်ႇႁၵ်းလႆႈၼႆ။ ပေႃးလုၵ်ႈၸၢႆးတိုၵ်ႉဢဵၼ်တိုၵ်ႉႁႅင်း ၽွမ်ႉၵၼ်ႁၵ်း ႁၵ်းလႆႈၶႃႈဢေႃႈၼႆ ႁၵ်းပႅတ်ႈတင်း ႁၵ်းပႅတ်ႈတင်းႁႃႈဢၼ်ၼႃႇ၊ ၼိုင်ႈၵေႃႉၼိုင်ႈဢၼ်ၼႆႉ ႁၵ်းပႅတ်ႈတင်းႁႃႈဢၼ်။ ၵမ်းၼႆႉ ပေႃႈၶဝ်ၸမ်ႉဝႃႈ ၵႂႃႇဢဝ်မႃးထႅင်ႈ ၼိုင်ႈၵေႃႉၼိုင်ႈဢၼ် ၼႆဝႃႈ။ ၸႂ်ႉၵႂႃႇႁႃမႃးမႆႉ ၼိုင်ႈၵေႃႉၼိုင်ႈဢၼ်။ ပေႃႈၶဝ်ၸမ်ႉဝႃႈ ဢဝ်မႃး ၼိုင်ႈၵေႃႉၼိုင်ႈဢၼ်။ ပေႃႈၶဝ်မတ်ႉၸူးၵၼ်ၼႃႇ မတ်ႉပဵၼ်တုမ်ႇႁေၵေႃႈဝႃႈ ႁိူဝ်ႉ ၵမ်းၼႆႉႁၵ်းဢႃႈ ၽႂ်လႂ်ႁႅင်းယႂ်ႇ ႁၵ်းဢႃႈ။ ၶဝ်ပီႈၼွင်ႉႁႃႈၵေႃႉ ၽွမ်ႉၵၼ်ႁၵ်း ႁၵ်းႁေၵေႃႈဢမ်ႇလႆႈၼႃႇ။ ၵမ်းၼႆႉ ပေႃႈၶဝ်ၸင်ႇဝႃႈ ဢိူဝ်ႈ မႆႉဢၼ်လဵဝ်ၼႆႉ ႁၵ်းလႆႈဢိူဝ်ႈ။ ပေႃးဝႃႈ မႆႉႁႃႈဢၼ်မႃးမတ်ႉၸူးၵၼ်တႄႉ ႁၵ်းဢမ်ႇလႆႈ။ မၼ်းမိူၼ်သူပီႈၼွင်ႉၼႆႉ ပေႃးသူပီႈၼွင်ႉႁႃႈၵေႃႉ ၽွမ်ႉၵၼ် ပေႃးၼႆၸိုင် ပိူၼ်ႈႁဵတ်းသင်သူ ဢမ်ႇလႆႈယဝ်ႉ၊ ပိူၼ်ႈပေႉၵိၼ်သူၵေႃႈဢမ်ႇလႆႈ။ ပေႃးသူပီႈၼွင်ႉႁႃႈၵေႃႉၼႆႉ ပေႃးဢမ်ႇၽွမ်ႉၵၼ် ပေႃးၽၢတ်ႇၵၼ်ၵႂႃႇ ၵေႃႉႁူးၵေႃႉတၢင်း ႁဵတ်းသင်ၵေႃႈ မၼ်းပေႉပိူၼ်ႈ၊ ၵွပ်ႈပိူဝ်ႈဝႃႈ သူဢမ်ႇၽွမ်ႉၵၼ်။ ပေႃးသူၶႂ်ႈၵႅၼ်ႇၶႅင်ႁႅင်းယႂ်ႇ မီးႁႅင်းၽွမ်ႉၵၼ် ၵေႃႈသူၵေႃႈ မိူၼ်ၼင်ႇမႆႉႁႃႈဢၼ်ၼႆႉၼႃႇ။ ပေႃႈၶဝ်သွၼ်ၸိူင်ႉၼၼ်။ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇ မၼ်းသွၼ်ငၢႆႈၼႃႇ သွၼ်ငၢႆႈ။ ပေႃးမတ်ႉတုမ်ႇႁဵတ်းတုမ်ႇၼႆႉ မၼ်းႁၵ်းလႆႈၼႃႇ၊ ပေႃးသိုၵ်းလဵဝ်လႆႈ ႁၵ်းလႆႈတိၵ်းတိၵ်းဢႃႉ။ မၼ်းမိူၼ်ၼင်ႇပိုၼ်ၵၢင်ႇ ၼိုင်ႈဢၼ်ႁၵ်းလႆႈ၊ ပေႃးပိုၼ်ၵၢင်ႇပဵၼ်ၵမ် မၼ်းႁၵ်းဢမ်ႇလႆႈ မိူၼ်ၼၼ်။ 082-356-1404 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းလုၵ်ႈဝၼ်းတိတ်ႉ ဢသၢၵ်ႈ 32၊ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 32၊ သိတ်ႉလီလီ တူင်ႇသႅၼ်ႇၼိတ်ႉၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းတိတ်ႉ 32 လႄႈ 33 ၼႆႉ ပေႃး 32 ၼႆႉ သမ်ႉလူဝ်ႇတၢင်ႇသွမ်းတေႃႇသၢၵ်ႈၸေႈၼႃႇ မၼ်းမီးလၢပ်ႈ။ ပေႃး 33 သမ်ႉ တၢင်းမႆႈၼမ်။ ၼႂ်းၶၢဝ်းတၢင်း 2 ပီၼႆႉ ယူႇသတိ ၵိၼ်သတိ ၵႂႃႇသတိ မႃးသတိ ႁႂ်ႈလႆႈမီးသတိဝီႇရိယလီလီၼႃႇ ၼႂ်းၶၢဝ်းတၢင်း 2 ပီၼႃႇ။ ဢသၢၵ်ႈ 32 လႄႈ 33 ၼႆႉ ဝႆႉသတိၼႃႇ။ ၵူၼ်းဝၼ်းဢႃးတိတ်ႉ လူဝ်ႇလႆႈတႆႈတဵၼ်း တႆႈတဵၼ်းၽယွင်းတႅင်ႇ ဢသၢၵ်ႈၸေႈၼႃႇ တႆႈ 34 တူၼ်ႈ 34 တူၼ်ႈ ၼႂ်းဝၼ်းဢႃးတိတ်ႉ ၼိုင်ႈဝူင်ႈၼိုင်ႈပွၵ်ႈၼႃႇ။ ၵႆႉလွင်းသွမ်း ၵႆႉလွင်းသွမ်း လုၵ်ႉၸဝ်ႉၸဝ်ႉ ၵႂႃႇလွင်းသွမ်း ၸဝ်ႈသၢင်ႇၶဝ် မုၼ်ၸၢင်းၶဝ် တုင်းသွမ်း ၸွမ်းတၢင်းၶဝ်ၵေႃႈ ၵႂႃႇပႂ်ႉလွင်းသွမ်းၼႃႇ။ လွင်းသွမ်းႁေ ယၢတ်ႇၼမ်ႉႁေ လွင်းသွမ်းၶဝ်ႈလီၽၵ်းဝၢၼ် ဢဝ်ၶဝ်ႈလီၽၵ်းဝၢၼ်ႁေ ၵႆႉၵႂႃႇလွင်းသွမ်း လွင်းသွမ်းႁေ ယၢတ်ႇၼမ်ႉႁေ ႁဵတ်းတၢင်းလီၼမ်ၼမ်ၼႃႇ။ ပေႃးတေၼွၼ်းၵေႃႈ ဝႆႈၽြႃး လွတ်ႈသမ်ႇပုတ်ႉထေႇ ၸဵတ်းၵမ်းၼႃႇ။ သမ်ႇပုတ်ႉထေႇၼႆႉ လွတ်ႈၸဵတ်းၵမ်း၊ ဢိတိပိသေႃး လွတ်ႈၵဝ်ႈၵမ်း ႁဵတ်းၼႆႁေၼွၼ်း။ ပေႃးၶႂ်ႈလႆႈၵႃႇထႃႇဢိတိပိသေႃးၵေႃႈ ယွၼ်းမႃး လုင်းသြႃႇပၼ်လၢႆလၢႆ။ ပေႃးၶႂ်ႈလႆႈၵႃႇထႃႇသမ်ႇပုတ်ႉထေႇၵေႃႈ ယွၼ်းမႃး လုင်းသြႃႇၵေႃႈပၼ်လၢႆလၢႆၵူၺ်း။ တၵ်ႉမႃးတၢင်းလၢႆးၼႃႇ လုင်းသြႃႇတေသူင်ႇပၼ်ၼႂ်းလၢႆး။ ၵႃႇထႃႇသမ်ႇပုတ်ႉထေႇၼႆႉ ပေႃးလွတ်ႈၸဵတ်းၵမ်းၼႆႉၼႃႇ ပေႉၽိူဝ်ႉ ပေႉၽီ ပေႉမဵဝ်းဢမ်ႇလီ ၵူႈမဵဝ်းမဵဝ်းၼႃႇ လွတ်ႈၽေးလွတ်ႈယၢၼ် ၽေးၵၢင်ႉယၢၼ်ၵၢင်ႉ ၵႃႇထႃႇသမ်ႇပုတ်ႉထေႇၼႆႉ။ ၵႃႇထႃႇသမ်ႇပုတ်ႉထေႇၼႆႉ ပဵၼ်ၵႃႇထႃႇၸဝ်ႈလူင်မိူင်းယၢင်း ၵႃႇထႃႇၸဝ်ႈၾႃႉမိူင်းယၢင်း။ ၼႂ်းသိုၵ်းပိုၼ်းတႆးတွၼ်ႈၵၢင်ၼၼ်ႉ ပိုၼ်းတႆးတွၼ်ႈၵၢင် ၸဝ်ႈယၢၼ်ႇၾႃႉ သဵၼ်ႈဝီ တႅမ်ႈဝႆႉဝႃႈ ၸဝ်ႈၾႃႉလူင်မိူင်းယၢင်းၼႆႉ ၼင်ႈဢွမ်ႇလႅတ်ႇၼိူဝ်ၸၢၼ်းၼႆဝႃႈ၊ ၼင်ႈဢွမ်ႇလႅတ်ႇၼိူဝ်ၸၢၼ်း။ မီးၸဝ်ႈသၢင်ႇပႃးၼိုင်ႈ လုၵ်ႉၼိူဝ်ၵၢင်ႁၢဝ်ႁေလႄႈ လူင်းမႃးၼႆဝႃႈ။ ၸဝ်ႈသၢင်ႇပႃးၼၼ်ႉ လုၵ်ႉၼိူဝ်ၵၢင်ႁၢဝ်လူင်းမႃး၊ ၸဝ်ႈၾႃႉသမ်ႉ ၼင်ႈဢွမ်ႇလႅတ်ႇယူႇၼိူဝ်ၸၢၼ်း။ ၸဝ်ႈၾႃႉသမ်ႉထၢမ်ဝႃႈ ၸဝ်ႈႁဝ်း သၢၼ်ႇလႆႈ ဝိၼ်လႆႈ ၸဝ်ႈႁဝ်းပဵၼ်ၸဝ်ႈမျႃႉထႃႉ။ ၸဝ်ႈသၢင်ႇဢွၼ်ႇတွပ်ႇဝႃႈ ႁဝ်းမႃးလႄႇတၵႃႇဢိူဝ်ႈ၊ ႁဝ်းမႃးလႄႇတၵႃႇ ပေႃးဝႃႈတၵႃႇပဵၼ်ၵူၼ်းလီ ႁဝ်းတေဢဝ်ၵႃႇထႃႇမႃးပၼ်တၵႃႇ၊ တၵႃႇလွတ်ႈၵူႈဝၼ်းၵူႈဝၼ်း လွတ်ႈၵူႈဝၼ်း ယဝ်ႉၵေႃႈ ဢဝ်သွၼ်ပၼ်ၵူၼ်းသိုၵ်း သွၼ်ပၼ်ၵူၼ်းမိူင်းလွတ်ႈ။ တင်းဝၢၼ်ႈတင်းမိူင်းၼႆႉ ပေႃးၽႂ်လွတ်ႈၼႆလီၼႆ လွတ်ႈၸဵတ်းၵမ်းၼႃႇၼႆ။ ၵမ်းၼႆႉ ၸဝ်ႈၽႃႉၵေႃႈဝႃႈ ဢဝ်ၵမ်တႅမ်ႈမႃး ဢဝ်ၸေႈမႃးၼႆ ႁွင်ႉတပဵင်း ဢဝ်ၸေႈတင်းၵမ်တႅမ်ႈမႃးပၼ် ၸႂ်ႉတပဵင်းတႅမ်ႈဢႃႈ ၸဝ်ႈသၢင်ႇလၢတ်ႈလႆႈ ပေႃးၼၼ် ၵႃႇထႃႇ ၸဝ်ႈသၢင်ႇၵေႃႈသွၼ် သမ်ႇပုတ်ႉထေ ဢထဝီႇသဵၼ်ႇၸ တွႃႇတသဵၼ်ႇၸ သႁသၵေ ပိၼ်ႇၸသတသႁသႃႇၼိ ၼမႃႇမိ သီႇလသမႃႇႁံ။ ဢပၵႃႇ ဝႃႇလုၵႃႇ ၵင်ႇၵႃႇ ဢၼၼ်ႇတႃႇ ၼိပ်ႉပုတႃႇ ၸိၼႃႇ တေႇသံ ထမ်ႇမဵၼ်ႇၸ သင်ႇၶဵၼ်ႇၸ ဢတရေႇၼ ၼမႃႇမႁံ။ ၼမၵရႃႇၼုၽႃႇဝေႇၼ ႁိတွႃႇ သပ်ႉပေႇ ဢုပတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼႃႇသၼ်ႇတု ဢသေႇသတေႃး။ ဝႃႈၸိူင်ႉၼႆ ၸဵတ်းၵမ်းၼႃႇၼႆဝႃႈ။ ပေႃးဝႃႈၸိူင်ႉၼၼ် ၵူၼ်းတႅမ်ႈၵေႃႈတႅမ်ႈယဝ်ႉၼႆ ၶႅမ်ႉႁေႃးၼႄၸဝ်ႈသၢင်ႇ တွင်းမႅၼ်ႈၼႃႇ ၸဝ်ႈသၢင်ႇ မႅၼ်ႈယဝ်ႉၶႃႈ။ ၸဝ်ႈသၢင်ႇႁၢမ်ႈသွၼ်ပၼ်ၶဝ်ၸဵတ်းၵမ်းၼႆဝႃႈ။ ၸဝ်ႈသၢင်ႇသွၼ်ၸဵတ်းၵမ်း ၵမ်းၼႆႉ ၸဝ်ႈၽႃႉဝႃႈတူၺ်းလူးၼႆဝႃႈ။ ၸဝ်ႈၽႃႉၵေႃႈဝႃႈ ပေႃးၸဝ်ႈၽႃႉယုၵ်ႉမိုဝ်းဝႆႈႁေဝႃႈၼႆ ၸဝ်ႈသၢင်ႇၼႆႉ ၶိုၼ်းဝိၼ်သၢၼ်ႇၶိုၼ်ႈၵၢင်ႁၢဝ်ၵႂႃႇၼႆ။ ဢၼ်ၼႆႉမီးဝႆႉၼႂ်းပိုၼ်းတႆးတွၼ်ႈၵၢင် ပေႃးၽႂ်ၶႂ်ႈဢၢၼ်ႇဝႃႈ သမ်ႇပုတ်ႉထေၼႆႉ ၸဝ်ႈလူင်မိူင်းယၢင်း မီးၸဝ်ႈသၢင်ႇဢွၼ်ႇမႃးပၼ် ၸဝ်ႈသၢင်ႇဢွၼ်ႇၼႆႉဝိၼ်မႃးၼႃႇ တေဝႃႈၸဝ်ႈဢုပၵုတ်ႈၼႆၵေႃႈလႆႈၼႃႇ တေဝႃႈၸဝ်ႈမျၢတ်ႈၼႆၵေႃႈလႆႈ ၵွင်ဝိၼ်မႃးၼႃႇ ဝိၼ်မႃးဝိၼ်ၵႂႃႇၼၼ်ႉၼႃႇ ၵႂႃႇၵွင်ၶိုၼ်းဝိၼ်ၵႂႃႇ ပဵၼ်ၸဝ်ႈၽႃႉၼႆ ပေႃးဢမ်ႇၸႂ်ႈဝိၼ်မႃးၼႆ ၶဝ်ႈၸူးဢမ်ႇလႆႈလႃႈ မီးၵူၼ်းပယၢမ်းၼႃႇၼေႃႈ ဝိၼ်မႃးၼိူဝ်ၵၢင်ႁၢဝ်ႁေလူင်းမႃး ၸဝ်ႈၽႃႉတိုၵ်ႉၼင်ႈဢွင်ႇလႅတ်ႇၼႃႇ ဢၼ်ၼႆႉပဵၼ်ၵႃႇထႃႇသမ်ႇပုတ်ႉထေ ပေႃးလွတ်ႈၼႆလီၵျႃႉၼႃႇ လွတ်ႈၸဵတ်းၵမ်းၼႃႇ လွတ်ႈၽေး ၵႃႇထႃႇသမ်ႇပုတ်ႉထေ ႁၢမ်ႈလွတ်ႈ ၵႃႇထႃႇသမ်ႇပုတ်ႉထေၸဵတ်းၵမ်း ဢဝ်ၵေႃႈလွတ်ႈ ဢိတိပိသေႃး ထႅင်ႈၵဝ်ႈၵမ်းႁေၼွၼ်း ၼႆၵေႃႈယူႇလီၵိၼ်ဝၢၼ်ၼႃႇၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 32 ဢၼ်ထၢမ်မႃးၼႆႉ ပေႃႈသြႃႇၵေႃႈပၼ်ၼႃႇ လၢႆးၵႄႈၼႃႇ ႁဵတ်းၸိူင်ႉၼႆဢႃႈ။ ယဝ်ႉၵေႃႈၵႆႉလွင်းသွမ်းၼႃႇ ၵႆႉလွင်းသွမ်း ႁဵတ်းၶဝ်ႈလီၽၵ်းဝၢၼ်ႁေၵႂႃႇလွင်းသွမ်း ပေႃးလွင်းသွမ်းယဝ်ႉၵေႃႈ ႁပ်ႉၽွၼ်းႁေ ယၢတ်ႇၼမ်ႉႁေၼႃႇ ၼႃႇ ၵေႃႈၵျူဝ်းႁဝ်းဢမ်ႇလီ လၢပ်ႈႁဝ်းဢမ်ႇလီ ႁဝ်းၵေႃႈႁဵတ်းတၢင်းလီၼေႃႈ ႁဵတ်းတၢင်းလီ ပေႃးႁဵတ်းတၢင်းလီ ပုၼ်မၼ်းမႃးၸွႆႈႁဝ်းၼႃႇ။ ပေႃးႁဝ်းလႆႈၵႂႃႇလွင်းသွမ်းၼႆ ထၢႆႇထၢတ်ႈပုင်ႇဝႆႉၼႂ်းၽူင်းႁဝ်းၼႆႉၼႃႇ ၼႂ်းၽူင်းႁဝ်းၼႆႉ လူဝ်ႇမီးထၢတ်ႈပုင်ႇ ဢၼ်ႁဝ်းလႆႈလွင်းသွမ်း ဢၼ်ႁဝ်းလႆႈဝႆႈယႃႇႁၢၼ်း ဢၼ်ႁဝ်းလႆႈလွင်းသွမ်းလွင်းပၢၼ်း ဢၼ်ႁဝ်းလႆႈပွႆႇပႃပွႆႇၼူၵ်ႉၼႃႇ ႁႂ်ႈမီးဝႆႉထၢတ်ႈပုင်ႇ ၼႂ်းၽူင်းႁဝ်းၼႆႉ ပေႃးဝႃႈပဵၼ်ပုၼ် မႃးၼုၼ်ႁဝ်း ပုၼ်မၼ်းမႃးၸွႆႈႁဝ်း။ ပေႃးႁဝ်းၶူပ်းပေႃႈႁဝ်းမႄႈႁဝ်း ႁဝ်းၵေႃႈၶူပ်းဝႆႈ ဝႆႈပေႃႈဝႆႈမႄႈၼႆႉ ဢဝ်မိုဝ်းႁဝ်းၼႆႉ ၵႂႃႇတိူဝ်ႉသႂ်ႇတီႈတိၼ်ပေႃႈႁဝ်းႁေဝႆႈၼႃႇ ၶူပ်းဝႆႈႁႂ်ႈ ၶူပ်းဝႆႈတိၼ်ပေႃႈႁဝ်းၼႃႇ ထၢႆႇထၢတ်ႈပုင်ႇဝႆႉ ၶူပ်းဝႆႈတိၼ်မႄႈႁဝ်းၼႃႇ ထၢႆႇထၢတ်ႈပုင်ႇဝႆႉ ဢဝ်မိုဝ်းႁဝ်းၼႆႉ ၵႂႃႇတိူဝ်ႉႁႃတိၼ်မႄႈႁဝ်းၼၼ်ႉ ဢဝ်ၼႃႈၽၢၵ်ႇႁဝ်းၼႆႉ ၵႂႃႇတိူဝ်ႉႁႃတိၼ်မႄႈႁဝ်းၼၼ်ႉၼႃႇ။ ပေႃးႁဝ်းမီးပေႃႈမီးမႄႈ ၶူပ်းဝႆႈပေႃႈဝႆႈမႄႈ ဢဝ်မိုဝ်းႁဝ်းၵႂႃႇတိူဝ်ႉသႂ်ႇလင်တိၼ်ပေႃႈလင်တိၼ်မႄႈ ဢဝ်ၼႃႈၽၢၵ်ႇႁဝ်း ၵွၵ်းႁူဝ်ႁဝ်း ၵႂႃႇဝၢင်းႁႂ်ႈၼိူဝ်လင်တိၼ်ပေႃႈ ၼိူဝ်လင်တိၼ်မႄႈႁဝ်းၼၼ်ႉ ဢဝ်ပၢႆတိၼ်ပေႃႈပၢႆတိၼ်မႄႈၼၼ်ႉ မႃးတိူဝ်ႉသႂ်ႇၼႃႈၽၢၵ်ႇႁဝ်းၼႆႉ ႁဝ်းပဵၼ်ၵူၼ်းၵုသူဝ်ႇလီ ၵၢမ်ႇလီထူၼ်ႈဢႃႈၼႃႇ ႁဵတ်းတၢင်းၽႂ်တၢင်းမၼ်း ပဵၼ်ၵူၼ်းႁူႉၵုင်ႇၵျေးၸူးၼႃႇ။ ပေႃးၵူၼ်းၼႆႉ ပေႃးၶႂ်ႈပဵၼ်ၵူၼ်းမီးၼႆ လူဝ်ႇႁူႉၵုင်ႇၵျေးၸူး ၼမ်ႇပၢတ်ႈၼိုင်ႈၼႆႉ လူဝ်ႇလႆႈႁူႉၵုင်ႇၵျေးၸူး။ ပေႃးမီးပေႃႈမီးမႄႈ လုမ်းလႃးပေႃႈမႄႈ ၵႆႉဢဝ်ငိုၼ်းႁေ ယိုၼ်ႈပၼ်ပေႃႈမႄႈ သိုဝ်ႉလဵင်ႉပေႃႈမႄႈ လၢတ်ႈတေႃႇပေႃႈမႄႈလီလီ လုမ်းလႃးပေႃႈမႄႈလီလီ ၸိူင်ႉၼႆၼႆႉ ပဵၼ်ၵူၼ်းမီး ပဵၼ်ၵူၼ်းမၢၵ်ႈၵူၼ်းမီး ႁႃၵိၼ်ငၢႆႈၼႃႇ။ ႁႂ်ႈႁူႉၵုင်ႇၵျေးၸူး ႁၵ်ႉပေႃႈႁၵ်ႉမႄႈ လုမ်းလႃးပေႃႈမႄႈလီလီ လဵင်ႉလူပေႃႈမႄႈ လဵင်ႉလူလုမ်းလႃးပေႃႈမႄႈႁဝ်း လီလီငၢမ်းငၢမ်း။ ၵျေးၸူးၼႆႉ မၼ်းတင်ႈတႄႇပေႃႈမႄႈႁဝ်း သြႃႇႁဝ်း ၽူႈဢၼ်ႁဵတ်းတၢင်းလီတေႃႇႁဝ်း ႁဵတ်းၵျေးၸူးတီႈႁဝ်းၼၼ်ႉ ႁဝ်းလူဝ်ႇႁူႉၵျေးၸူးၶဝ်ၵူႈမဵဝ်း။ ပေႃးႁဝ်းႁူႉၵျေးၸူးၼႆ ႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်ၼႃႇ။ ၸင်ႇဝႃႈ မိူဝ်ႈဝႃး လုင်းသြႃႇဝႃႈ ႁႂ်ႈႁဵတ်း ၸဝ်ႈသြႃႇပိင်ႇၺႃႇၽေႃးၵၼၼ်ႉ ႁဵတ်းဝႆႉၵူႈမိူင်းၵူႈမိူင်းၼႃႇ ႁဵတ်းဝႆႉၵူႈဝဵင်းၵူႈဝဵင်းၼႃႇ ႁဝ်းတေလႆႈပဵၼ်ၵူၼ်းႁူႉၵျေးၸူး။ ပေႃးၸဝ်ႈသြႃႇလူင်းမႃးမိူင်းၵူၼ်းၵေႃႈ မႃးတူၺ်း တပႄးၵဝ် လုၵ်ႈလၢင်းၵဝ် လုၵ်ႈလၢၼ်ၵဝ် တိုၵ်ႉၶုၵ်းၸႂ်လႆႈၵဝ်လူးၼႃႇၼႆ ပိူၼ်ႈၵေႃႈတေၵႆႉမႃးၸႂ်းႁဝ်း။ ပေႃးၶဝ်ၸဝ်ႈမႃးမိူင်းၵူၼ်း ပေႃးဢမ်ႇႁၼ်ထၢတ်ႈပုင်ႇၶဝ် ဢမ်ႇႁၼ်ႁၢင်ႈၶဝ် ၶဝ်ၵေႃႈတေဝႃႈ လုၵ်ႈလၢၼ်ႁဝ်းၼႆႉ ၶဝ်လိုမ်းၵဝ်ဢႃႈ ႁၢင်ႈၵဝ်တေဢမ်ႇႁၼ်ႁေတီႈ ထၢတ်ႈပုင်ႇၵဝ်တေဢမ်ႇမီးႁေတီႈ ဢိင်တေဝႃႈၼၼ်ၼႃႇ။ ႁဝ်းလူဝ်ႇႁဵတ်းဝႆႉႁၢင်ႈၽႂ် ႁဵတ်းဝႆႉႁၢင်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ၸဝ်ႈသိူဝ်ၶၢၼ်ႇၽြႃးမႁႃႇရႃႇၸႃႇၼႃႇ ႁဵတ်းဝႆႉၵူႈဝၢၼ်ႈၵူႈဝၢၼ်ႈ ႁဵတ်းဝႆႉၵူႈဝဵင်းၵူႈဝဵင်း ဝဵင်းၽႂ်ဝဵင်းမၼ်း ဝၢၼ်ႈၽႂ်ဝၢၼ်ႈမၼ်း ပိူၼ်ႈႁဵတ်းဝႆႉ။ မိူင်းထႆးၼႆႉ ပိူၼ်ႈႁဵတ်းၵူႈပႃးၶႃႈ ၶုၼ်ႁေႃၶမ်းၼႆႉ ၶုၼ်ႁေႃၶမ်း မိူဝ်ႈပူၼ်ႉမႃး ၵူႈပႃး ၵူႈပႃး ပိူၼ်ႈႁဵတ်းႁၢင်ႈဝႆႉ ၵူႈတီႈ ၵူႈတီႈၶႃႈ။ ၸင်ႇဝႃႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၶႃႈ မိူင်းထႆးၼႆႉၼႃႇ ပိူၼ်ႈႁဵတ်းႁၢင်ႈၸဝ်ႈႁေႃၶမ်း ပိူၼ်ႈႁဵတ်းဝႆႉၵူႈဝဵင်းၶႃႈ။ တႆးႁဝ်းၵေႃႈ လူဝ်ႇႁဵတ်းၵူႈဝဵင်း ၵူႈဝဵင်းၼႃႇ ႁဵတ်းႁၢင်ႈၸဝ်ႈႁေႃၶမ်းတႆး ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇ ႁဵတ်းဝႆႉၵူႈဝဵင်း ၵူႈဝဵင်းဢႃႈ။ ပေႃးၸဝ်ႈလူင်းမႃးမိူင်းၵူၼ်း မၼ်းၸဝ်ႈၵေႃႈတေဝႃႈ လုၵ်ႈလၢၼ်ႁဝ်း လုၵ်ႈလၢင်းႁဝ်း လုၵ်ႈလၢင်းလုၵ်ႈလၢၼ်ႁဝ်း တိုၵ်ႉၶုၵ်းၸႂ်လႆႈႁဝ်းယူႇ ၶဝ်ႁဵတ်းႁၢင်ႈႁဝ်းဝႆႉ ႁဝ်းၵေႃႈတေမိူဝ်းတူၺ်းၶဝ် မိူဝ်းၸႂ်းၶဝ် ဝၼ်းသိၼ်ဝၼ်းထမ်းၼႃႇ ၶဝ်တေမႃး ဝၼ်း 8 ၶမ်ႈ လိူၼ်လပ်းလိူၼ်မူၼ်းၼႃႇ ၶဝ်ၸဝ်ႈတေမႃး။ ပေႃးဝၼ်းထမ်ႇမတႃႇၼႆႉ တေယူႇမိူင်းၽီ မိူင်းၼိၵ်ႈပၢၼ်ႇပုၼ်ႉၼေႃႈ။ မိူင်းၼိၵ်ႈပၢၼ်ႇၼႆႉ မၼ်းမီးပဵၼ်ၸၼ်ႉပဵၼ်ၸၼ်ႉဝႆႉၼႃႇ ၸတုမႁႃႇရႃႇၸိၵႃႇ မႃး ပွင်ႇဝႃႈ ၸၼ်ႉထီႉသီႇၼေႃႈ။ ၸၼ်ႉၼိၵ်ႈပၢၼ်ႇၼႆႉ ၸၼ်ႉထီႉၼိုင်ႈ ထီႉသွင် ထီႉသၢမ် ထီႉသီႇၼႃႇ။ ၶဝ်ယူႇၼိၵ်ႈပၢၼ်ႇၸၼ်ႉလႂ် ဢၼ်ဝႃႈၼၼ်ႉတႄႉ မီးတႄႉၸဝ်ႈၶဝ်ဢႃႈ တေႁူႉၼေႃႈ။ ၸဝ်ႈၶဝ် ဢၼ်ပိူၼ်ႈၼင်ႈတြႃးဢွင်ႇၼၼ်ႉၼႃႇ တေႁူႉၼႃႇ။ 09481660872 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0846601859 ဢၼ်ၼႆႉ ႁႃမႂ်ႇၶႃႈ။ ၽူင်းၼမ်ႇပၢတ်ႈ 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 09261971944 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ ၸႂ်ႉလႆႈၶႃႈ လီဢႃႈ။ 0975245639 ဢၼ်ၼႆႉၵေႃႈ လီၶႃႈ လီတင်းသွင်ဢၼ်ၶႃႈၼေႃႈ လီတင်းသွင်ဢၼ်ၼႃႇ။ ၸႂ်ႉလႆႈတင်းသွင်ဢၼ်ယူႇၶႃႈၼႃႇ။ ႁဵတ်းၵၢၼ် သြႃႇၵေးၸူးပျုယွႆႉ ကျွန်မ ဖုန်းနံပါတ် စီးပွားရေး လုပ်ကြ လုပ်ရလား နှစ်လုံးရှိတယ် ၼႃႇ ပႄႇႁႃႇပူဝ်ႇၵွင်ႈလႄႈၼေႃႈ ႁေႃးပေႇပႃႇၼေႃႈ လီတင်းသွင်ဢၼ်ၶႃႈ လီတင်းသွင်ဢၼ်ၼေႃႈ လီတင်းသွင်ဢၼ်ၶႃႈ ၸႂ်ႉလႆႈတင်းသွင်ဢၼ်ၶႃႈ လီတင်းသွင်ဢၼ်ၼႃႇ။ လီဢေႃႈၶႃႈ ယိၼ်းၸူမ်းၶႃႈ။ ဢၼ်ၼႆႉ ပိူၼ်ႈတႅမ်ႈလိၵ်ႈမၢၼ်ႈမႃးၼေႃႈ တႅမ်ႈလိၵ်ႈမၢၼ်ႈမႃး ၵေႃႈလီတင်းသွင်ဢၼ်ၼႃႇ။ ပေႃးထူဝ်းၶျႄးထီႇၼႃႇ ပေႃးထူဝ်းၶျႄးထီႇၼႆႉ ဢဝ် 09752425639 ဢၼ်ၼႆႉ ထူဝ်းၵႂႃႇတူၺ်းၸဝ်ႈတႅင်ၼႆႉ ၸႂ်ႉၸဝ်ႈတႅင်တႅမ်ႈဝႆႉပၼ်။ ပေႃးဝႃႈၽႂ်မီး 639 539 ၼႃႇ တေၵႆႉပွၵ်ႈထီႇ ၶႄႈတူင်ႇၵွင်ႇၼၼ်ႉၼႃႇ တေၵႆႉပွၵ်ႈဢႃႇၼႃႇ 539 639 5399 6399 ဢၼ်ၼႆႉပဵၼ်တူဝ်ၼပ်ႉၵႆႉပွၵ်ႈထီႇ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇၼႃႇ။ ယိၼ်းၸူမ်းမိူၼ်ၵၼ်ၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈၼႃႇ။ ပေႃႈမႄႈပီႈၼွင်ႉၶဝ် ထၢမ်ၶဝ်ႈမႃးၶႃႈ။ မိူဝ်ႈလဵဝ်ၼႆႉ ပေႃႈသြႃႇတၢၼ်းၼူၼ်းၼႆႉ ပႂ်ႉလွမ်တူၺ်း ပႂ်ႉလွမ်တူၺ်းၶႃႈ။ တေၶဝ်ႈမႃး ၽႂ်တေထၢမ်ၶႃႈ။ မႃးယဝ်ႉၶႃႈ ၵွင်ႉ ၵိူတ်ႇဝၼ်းၸၼ်ၶႃႈ။ ၵိူတ်ႇဝၼ်းၸၼ် တေလႆႈသိုဝ်ႉမၢႆၽူင်းၸိူင်ႉႁိုဝ်ၶႃႈၼႆၼေႃႈ။ ပေႃးၵူၼ်းၵိူတ်ႇဝၼ်းၸၼ်ၼႆ သိုဝ်ႉ 4 2 4 6 5၊ 4 2 4 6 5 ၼႃႇ။ ပုၼ်ႈတႃႇၵူၼ်းၵိူတ်ႇဝၼ်းၸၼ် 4 2 4 6 5 ၶႂ်ႈလႆႈၼႆႉ ပေႃးလိူဝ်ၼၼ်ႉၵေႃႈ ထူဝ်းထၢမ်လုင်းသြႃႇဝႃႈ ဢၼ်ပေႃႈသြႃႇလၢတ်ႈမႃးတႄႉ မီး ဢၼ်တီႈလိူဝ်ပဵၼ်ၸိူင်ႉၼႆၸိူင်ႉၼႆ ဢိူဝ်ႈ ၸွင်ႇၸႂ်ႉလႆႈ ၸွင်ႇလီ ၼႆၼႃႇ ထူဝ်းၶဝ်ႈမႃးထၢမ်။ ပေႃးဝႃႈလႆႈဢိူဝ်ႈ ၼႆၵေႃႈသိုဝ်ႉၼႃႇ။ ပေႃးလုင်းသြႃႇဝႃႈ ဢမ်ႇပႆႇဢဝ် ၼႆၼႃႇ ဢမ်ႇပႆႇဢဝ် မၼ်းပွင်ႇဝႃႈ ဢမ်ႇလႆႈၶႃႈ ၸႂ်ႉဢမ်ႇလႆႈ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၵေႃႈ ၵပ်းသိုပ်ႇၽူင်းမႃးထၢမ်လုင်းသြႃႇလႄႈ လႆႈယူႇ။ ပေႃးဝႃႈ ပေႃးၶႂ်ႈသိုဝ်ႉတီႈလုင်းသြႃႇ လုင်းသြႃႇၵေႃႈၶၢႆၶႃႈ။ လုင်းသြႃႇၼႆႉ ၶၢႆမၢႆၽူင်းၼႃႇ ပိူၼ်ႈႁွင်ႉဝႃႈ ဝိူဝ်းမွင်းၶူၼ်းၼႃႇ ဝိူဝ်းမွင်းၶူၼ်း ၶၢႆမၢႆၽူင်းဢၼ်လီၶႃႈ။ လုင်းသြႃႇၶၢႆမၢႆၽူင်းလီ မၢႆၽူင်းလီဢၼ်ဝႃႈၼၼ်ႉ မီးငိုၼ်းမီးၶမ်းၶႃႈ မီးငိုၼ်းမီးၶမ်း ယူႇလီၵိၼ်ဝၢၼ်ၶႃႈၼႃႇ ယူႇလီၵိၼ်ဝၢၼ်။ မၢင်ၵေႃႉပဵၼ်ဢႅဝ်ငၢင်ႈ ဢႅဝ်ၸဵပ်းၼႆၶႃႈၼႃႇ ပေႃးမႃးပိၼ်ႇမၢႆၸၢၵ်ႈလၢတ်ႈ ဝၢႆးမႃးႁၢႆၵႂႃႇၼႃႇ ၸိူင်ႉၼႆၵေႃႈမီးလၢႆၵေႃႉၼႃႇ။ မၢင်ၵေႃႉပဵၼ်ၶိုၼ်ႈပဵၼ်ၶႅင်ၼႃႇ ပေႃးမႃးပိၼ်ႇ ႁႄႉၵေႃႈႁၢႆၵႂႃႇ ၼႆၵေႃႈမီးၼမ်ၼႃႇ။ မၢင်ၵေႃႉၵေႃႈၼွၼ်းဢမ်ႇလပ်းၶႃႈ ၼွၼ်းဢမ်ႇလပ်း မႃးပိၼ်ႇမၢႆၽူင်း မိူဝ်းၵေႃႈ ဝၢႆးမႃးၵေႃႈ ၼွၼ်းလပ်းလီၼႃႇ ၼႆၵေႃႈမီးၶႃႈ။ ပေႃးဝႃႈလုင်းသြႃႇၶၢႆမႃးႁိုင်ၼႃႇ ပေႃးဝႃႈယိၼ်းပီႈၼွင်ႉမႃးလၢတ်ႈၶိုၼ်းဝႃႈ ၸိူင်ႉၼႆလီ ၸိူင်ႉၼႆလီၼႆ လုင်းသြႃႇၵေႃႈသမ်ႉၶိုၼ်း ဢဝ်မႃးဢွၵ်ႇၼႂ်းလၢႆးၵၢၼ် ႁႂ်ႈလၢတ်ႈၼႄပေႃႈမႄႈပီႈၼွင်ႉၶဝ်ၶႃႈၼေႃႈ ၼႃႇ။ ဢိူဝ်ႈ ပတ်းၼႆႉ ဢၼ်လႆႈငိုၼ်း တိူဝ်ႉထီႇလႆႈငိုၼ်းပဵၼ်လၢႆလၢၼ်ႉၼႆႉၼႃႇ မၢႆၽူင်းမၼ်းပဵၼ် 11599 ၶႃႈ။ 11599 ၼၼ်ႉၼႃႇ မၢႆၽူင်းမၼ်းပဵၼ်ဢၼ်ၼၼ်ႉၶႃႈ။ ဢေႃႈ ဢၼ်တီႈဝႃႈလႆႈငိုၼ်းၼမ်ၼႃႇ ပတ်းၼႆႉ မိူဝ်ႈမႃးပူႇၸႃႇ မႃးပူႇၸေႃႇဢဝ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းမိူဝ်းႁေ ယဝ်ႉၵေႃႈဝႆႈ 1 ဝၼ်းၼႆႉ 15 ပႅၼ်ႇ 15 ပႅၼ်ႇ မၼ်းဝႆႈၵူႈဝၼ်း ႁဵတ်းၶဵင်ႇႁင်းၵူၺ်းႁေ ဝႆႈၵူဝ်းၵႆႇႁင်းၵူၺ်းၼႃႇ။ ဢိူဝ်ႈ သူင်လႆႈမိူဝ်းၼႆႉ တိူဝ်ႉသွင်ပွၵ်ႈဢေႃႈ ၶဝ်ဝႃႈ တိူဝ်ႉထီႇသွင်ပွၵ်ႈၼႃႇ။ ၵူၺ်းၵႃႈ တႃႇပွၵ်ႈၼႆႉ ဢမ်ႇလႆႈၼမ် မၼ်းၵေႃႈ ဢမ်ႇလႆႈၼမ် တႄႇပွၵ်ႈၼႆႉ လႆႈၼမ်ၼႃႇ လႆႈငိုၼ်းလၢႆလၢၼ်ႉ။ ၼႃႇ။ 09683445523 ၼႃႇ ၸႂ်ႈလႄႈၶႃႈ။ 0947565331 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ 0925078357 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၶႃႈ ႁႃမႂ်ႇ။ 2254 ၸွင်ႇလီၶႃႈ လီၶႃႈဢေႃႈ။ ၼမ်ႇပၢတ်ႈၵႃး ယဝ်ႉၵေႃႈ မႂ်ႇသုင်ၶႃႈ။ ဢိူဝ်ႈ သြႃႇ ၵျေးၸူးပႃႇသြႃႇ ဢေႃႈၶႃႈ။ ၵျေးၸူး ၵျေးၸူးယႂ်ႇၶႃႈ ၵျေးၸူးယႂ်ႇၶႃႈ ၼႃႇ ၵျေးၸူးယႂ်ႇမိူၼ်ၵၼ်ၶႃႈ။ သြႃႇ 097 ၼႃႇ 09794294692 ဢၼ်ၼႆႉ ၸႂ်ႉလႆႈၶႃႈ။ ဢေႃႈ ယဝ်ႉၵေႃႈ 09510697395 ၼႆႉ ႁႃမႂ်ႇၶႃႈ။ 090639 63043 ၼႃႇ။ ဢၼ်ၼႆႉ ႁႃမႂ်ႇၶႃႈ။ ပႄႉၼမ်ႇပၢတ်ႈၵွင်တလႄး ပႄႉၼမ်ႇ ယိင်းယိင်း ယိင်းယိင်း ဢိူဝ်ႈ။ ပႄႉၼမ်ႉပၢတ်ႇၵွင်ႈတႃႇလႄႈ ၼႆႉ တေတႅမ်ႈပၼ်ၼႃႇ တူၺ်းၵၼ်ၼႆႉ တေတႅမ်ႈပၼ်။ ၼႆၶႃႈ ဢၼ်တီႈတႅမ်ႈပၼ်ၼႆၶႃႈၼေႃႈ။ ပေႃးဝႃႈ မီးၵွင်ႈတႅမ်ႈမႃး တႅမ်ႈလိၵ်ႈမၢၼ်ႈမႃး ဝႃႈ ပႄႉႁႃႈၵွင်ႈတႃႇလႄႈ ၼႆဝႃႈ ၼႃႇ ပႄႉၼမ်ႉပၢတ်ႇၵွင်ႈလႄႈ ၼႆဝႃႈ။ ပေႃးဝႃႈ ၼမ်ၼႃႇ တူဝ်လီၼႃႇ တေလၢတ်ႈပၼ် တႅမ်ႈပၼ်ၵႂႃႇယဝ်ႉ 1 5 2 4 3 6 7 8 ၸိူဝ်းၼၼ်ႉ တႅမ်ႈၵႂႃႇယဝ်ႉၼႃႇ။ ဢၼ်တီႈဢမ်ႇလီၼႃႇ ဢၼ်တီႈဢမ်ႇလီၼႆႉ မီးယူႇႁူၵ်းၵူႈၵူၺ်း၊ ဢၼ်တီႈလူဝ်ႇငိူင်ႉဝႄႈၼႆႉ မီးႁူၵ်းၵူႈၵူၺ်းၼႃႇ။ ပေႃးလိူဝ်ၼၼ်ႉ ၸႂ်ႉလႆႈမူတ်းယဝ်ႉၼႃႇ။ ၵူၺ်းၵႃႈ မၼ်းတေၵႂႃႇၽၢႆႇလႂ် မၼ်းတေလီၽၢႆႇလႂ် ၸိူင်ႉၼၼ်ၵႃႈ လူဝ်ႇႁူႉတီႈပွင်ႇၼႃႇ။ 09683445523 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈၶႃႈၼေႃႈ။ ပိူဝ်ႇထူဝ်းၼႆႉ လမ်ႇလွင်ႈ လူဝ်ႇလႆႈတႅၵ်ႈၵူႈၵေႃႉ လူဝ်ႇလႆႈတူၺ်းၵူႈၵေႃႉ။ မီးၵူၼ်းထႆးလၢႆၵေႃႉၶႃႈဝႃႈ ၶဝ်ၸဝ်ႈဢွၵ်ႇလၢႆးၵၢၼ်ၼႆႉ ၶဝ်လၢတ်ႈဝႃႈ ပဵၼ်ပိူဝ်ႇထူဝ်းၼႃႇ မီးငိုၼ်း လႆႈယိပ်းငိုၼ်းလၢၼ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ မိူဝ်ႈဢၼ်ပႆႇလႆႈပဵၼ်ပိူဝ်ႇထူဝ်းၼႆႉ မီးငိုၼ်း 50,000 60,000 ၼႃႇ မီးငိုၼ်းမိုၼ်ႇၵူၺ်းၼႃႇ ဢမ်ႇလႆႈယိပ်းငိုၼ်းလၢၼ်ႉႁေပွၵ်ႈ။ တင်ႈတႄႇၸႂ်ႉပိူဝ်ႇထူဝ်းလီၼႆႉၼႃႇ လႆႈယိပ်းငိုၼ်းလၢၼ်ႉၼႃႇၶႃႈ။ ပေႃးဝႃႈၸိူင်ႉၼၼ်ၵေႃႈ ႁဝ်းဝႃႈ ၼမ်ႇပၢတ်ႈၽူင်းၸဝ်ႈၵဝ်ႇ မၢႆၸၢၵ်ႈလၢတ်ႈၸဝ်ႈၵဝ်ႇ လူဝ်ႇဢဝ်ၸႂ်သႂ်ႇ လူဝ်ႇၸႂ်ႉဢၼ်လီမၼ်းၶႃႈ။ ပေႃးၸႂ်ႉဢၼ်လီမၼ်း တေလွတ်ႈၽေး တေမီးငိုၼ်းၼမ် ၼႆၶႃႈၼႃႇ။ ၵူၼ်းႁဝ်းၶႃႈၼႆႉ ၶေႃႈတီႈၼိုင်ႈၼႆႉ လူဝ်ႇလႆႈယူႇလီၵိၼ်ဝၢၼ်ၼႃႇ၊ လူဝ်ႇလႆႈၵိၼ် ယူႇလီၵိၼ်ဝၢၼ် ယဝ်ႉၵေႃႈလွတ်ႈၽေး ၼၼ်ႉၶႃႈၼႃႇၼေႃႈ။ ပေႃးဝႃႈယူႇလီၵိၼ်ဝၢၼ် လွတ်ႈၽေးယဝ်ႉၼႆ ငိုၼ်းၼႆႉ ႁဝ်းတေလႆႈၸႂ်ႉပိင်ႇၺႃႇၼႃႇ ၸႂ်ႉပိင်ႇၺႃႇႁႃ တေႁဵတ်းႁိုဝ် ႁႂ်ႈလႆႈငိုၼ်း တေၵႃႉၸိူင်ႉႁိုဝ် ၶၢႆၸိူင်ႉႁိုဝ် ၸိူင်ႉႁိုဝ်ၶၢႆလီ မဵဝ်းလႂ်ဢၼ်သိုဝ်ႉလႆႈၶၢႆမျၢတ်ႈ ၵႃႉၶွင်ၶၢႆမၢၼ် ၵၢပ်ႈတေႃႈလဵဝ်ၼႆႉ ပိူၼ်ႈသိုဝ်ႉသင်ၶၢႆသင် ၵၢပ်ႈတေႃႈလဵဝ်ၼႆႉ ပိူၼ်ႈသိုဝ်ႉၸိူင်ႉႁိုဝ်ၶၢႆၸိူင်ႉႁိုဝ် တီႈလႂ်ပိူၼ်ႈသိုဝ်ႉသင်ၶၢႆသင် တီႈလႂ်မဵဝ်းလႂ်ၶၢႆလီၼႆ ႁၢမ်းလူဝ်ႇလေႉလႃႇ လူဝ်ႇလဵပ်ႈႁဵၼ်းၼႃႇ။ တွင်ႈၸႂ်ႉပိင်ႇၺႃႇ လူဝ်ႇလႆႈၸႂ်ႉပိင်ႇၺႃႇ။ ပေႃးႁဝ်းၸႂ်ႉပိင်ႇၺႃႇ တၢင်းႁူႉ ဢၼ်ႁဝ်းမီးယူႇၼႂ်းၵွၵ်းႁူဝ်ႁဝ်းၼႆႉ ႁဝ်းၵေႃႈ လေႉလႃႇလဵပ်ႈႁဵၼ်း ထတ်းသၢင်ထတ်းသၢင် ပေႃးၼႆၸိုင် ႁဝ်းၵေႃႈတေႁူႉၸွမ်းငဝ်းလၢႆးၶိုတ်းတၼ်း ဝႃႈမိူဝ်ႈလဵဝ်ၼႆႉ ပိူၼ်ႈၶၢႆသင် တေလႆႈငိုၼ်းလီ ဢၼ်ၵူၼ်းမိူင်းလူဝ်ႇၸႂ်ႉၼမ် ဢၼ်ပိူၼ်ႈၸႂ်ႉတႃႇသေႇ ပေႃးဢမ်ႇမီးဢမ်ႇလႆႈ ဢၼ်ဢယေးယႂ်ႇ ဢၼ်လမ်ႇလွင်ႈ ၸိူင်ႉႁိုဝ်ၽွင်ႈၼႆ ႁဝ်းလူဝ်ႇလဵပ်ႈႁဵၼ်းတူၺ်း ႁႂ်ႈႁူႉ မဵဝ်းလႂ်လႃႇ ပိူၼ်ႈ ပေႃးဢမ်ႇမီးဢမ်ႇလႆႈ ပေႃးဢမ်ႇမီးဢမ်ႇပဵၼ်ၼႃႇ မဵဝ်းလႂ်ပဵၼ်ဢၼ်ၸမ်ပဵၼ် ဢၼ်လူဝ်ႇၸႂ်ႉ ပေႃးဢမ်ႇမီးဢမ်ႇလႆႈၼႃႇ ၸိူဝ်းလႂ်မဵဝ်းလႂ် ၸိူဝ်းၼႆႉ ႁဝ်းလူဝ်ႇႁဵၼ်းႁူႉ။ ပေႃးႁူႉၼႆ ႁဝ်းၵေႃႈ ပေႃးမႅၼ်ႈတၢင်းလူဝ်ႇပိူၼ်ႈ ႁဝ်းၵေႃႈၶၢႆၵေႃႈၶၢႆငၢႆႈ ပိူၼ်ႈၵေႃႈ တၢင်းလူဝ်ႇမၢင်မဵဝ်းၼႆႉ ႁဝ်းၵေႃႈၼိုင်ႈပၼ် ပိူၼ်ႈၵေႃႈဢမ်ႇဢဝ် ပိူၼ်ႈဢမ်ႇမႅၼ်ႈတၢင်းလူဝ်ႇပိူၼ်ႈ ပိူၼ်ႈၵေႃႈဢမ်ႇသိုဝ်ႉ ပိူၼ်ႈၵေႃႈဢမ်ႇဢဝ် ပၼ်လၢႆပိူၼ်ႈၵေႃႈ ပိူၼ်ႈဝႆႉၵႃႈၶၼ် ပေႃးမဵဝ်းပိူၼ်ႈလူဝ်ႇ ပိူၼ်ႈၶႂ်ႈလႆႈ ပေႃးမဵဝ်းပိူၼ်ႈလူဝ်ႇ ပေႃးမဵဝ်းပိူၼ်ႈၶႂ်ႈလႆႈၼႃႇ ၵႃႈတၢၼ်ႇတၢၼ်ႇ ပိူၼ်ႈၵေႃႈသိုဝ်ႉဢဝ်ၼႃႇ ႁႂ်ႈမႅၼ်ႈၸွမ်းတၢင်းလူဝ်ႇပိူၼ်ႈၼႃႇ။ ပေႃးႁဝ်းႁူႉတၢင်းလူဝ်ႇပိူၼ်ႈၼႃႇ ပိူၼ်ႈဝႃႈႁူႉပိူၼ်ႈႁူႉႁဝ်းၼႃႇ တူဝ်ၸဝ်ႈၵဝ်ႇသမ်ႉလူဝ်ႇႁူႉဝႃႈ ႁဝ်းၼႆႉၸွင်ႇမီးတီႈသိုဝ်ႉ ၸွင်ႇမီးတီႈၵပ်းသိုပ်ႇၼႃႇ။ ပေႃးႁဝ်းႁူႉလွင်ႈႁဝ်း ႁဝ်းတွင်ႈသိုဝ်ႉလႆႈ တွင်ႈဢဝ်မႃးလႆႈ တွင်ႈသူင်ႇပၼ်လႆႈ တွင်ႈၸွႆႈၶဝ်လႆႈၼႃႇ ႁဝ်းဝႃႈႁူႉပိူၼ်ႈႁူႉႁဝ်း မၼ်းၵေႃႈတေလႆႈမီးၽွၼ်းလီတင်းသွင်ၽၢႆႇၼႃႇ။ ပေႃးႁူႉပိူၼ်ႈလၢႆလၢႆ ဢမ်ႇႁူႉႁဝ်းၼႃႇ ႁူႉတီႈပိူၼ်ႈသိုဝ်ႉ ဢမ်ႇႁူႉတီႈဢဝ်မႃးၼႆၵေႃႈ ဢမ်ႇလႆႈၵိၼ်ၼႃႇ။ ၵွပ်ႈၼၼ်ၼႃႇ ႁဝ်းလူဝ်ႇႁူႉပိူၼ်ႈႁူႉႁဝ်းၼႃႇ ႁူႉလီလီ ႁူႉတႄႉတႄႉ ႁႂ်ႈႁဵၼ်းႁူႉလွင်ႈပိူၼ်ႈလွင်ႈႁဝ်းၼႃႇ တီႈပိူၼ်ႈတီႈႁဝ်း မိူဝ်ႈလႂ်မိူဝ်ႈၼၼ်ႉ ယၢမ်းလႂ်ယၢမ်းၼၼ်ႉ လိူၼ်လႂ်လိူၼ်ၼၼ်ႉ ပီလႂ်ပီၼၼ်ႉ ၶိင်ႇလႂ်ၶိင်ႇၼၼ်ႉ ရႃႇသီႇဢုတုမီး 12 လိူၼ် ပိူၼ်ႈၵေႃႈဝႅင်ႇပဵၼ် ၶၢဝ်းၵတ်း ၶၢဝ်းမႆႈ ၶၢဝ်းၽူၼ်ၼႃႇ။ ပေႃးၶၢဝ်းၽူၼ် ၽူၼ်တူၵ်း ၶူဝ်းမၢင်မဵဝ်းၵႃႉၶၢႆဢမ်ႇလႆႈ ၵူဝ်ၽူၼ်ယမ်း။ ပေႃးၶၢဝ်းလႅတ်ႇ မၢင်မဵဝ်းၼႆႉ ၺႃးလႅတ်ႇဢမ်ႇလႆႈၼႃႇ တေမဵၼ်။ ၶၢဝ်းၵတ်း ပိူၼ်ႈၸႂ်ႉသင် ၶၢဝ်းၽူၼ် ပိူၼ်ႈၸႂ်ႉသင် ၶၢဝ်းမႆႈ ပိူၼ်ႈၸႂ်ႉသင် ဢၼ်ပိူၼ်ႈလူဝ်ႇၼမ် ႁဝ်းၵေႃႈႁဵၼ်းႁူႉ ႁဝ်းၵေႃႈၵႃႉၶၢႆၸွမ်းၸိူင်ႉၼၼ်ၼႃႇ။ 099 317 1695 ၸႂ်ႈလႄႈၶႃႈ။ ၵူၺ်းၵႃႈမီး 31 ၼႆႉ ပေႃး 31 ၼႆႉ ဢပျတ်ႈတေဝႃႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၼႆ ဢၼ်ၼႆႉလႆႈသတိၼႃႇ။ ၵျေးၸူးၼမ်ၼမ်ၶႃႈ ၼႆဝႃႈ။ မၢႆၽူင်းၵႃႈႁိုဝ်ၶႃႈၼႃႇ၊ ပေႃးၶႂ်ႈလႆႈမၢႆၽူင်းၵေႃႈ ၵပ်းသိုပ်ႇမႃးၼႃႇ တီႈပေႃႈသြႃႇၶၢႆ ၶၢႆၵႃႈႁိုဝ်ၶႃႈ ၵပ်းသိုပ်ႇမႃး ၵႃႈႁိုဝ်ၵေႃႈမီးၵႃႈၼႃႇ။ 063-519-2863 ဢၼ်ၼႆႉ ၵႂႃႇၽၢႆႇလႂ်ၶႃႈဝႃႈ။ 63 ၼႆႉ တၢင်းႁၵ်ႉလီ ငိုၼ်းလီၶႃႈ။ 35 ပဵၼ်ၵူၼ်းၵႅၼ်ႇၶႅင် ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ။ 635 ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းလဝ်း။ 51 မီးၵူၼ်းၸွႆႈ ၵူၼ်းလူင်ၸွႆႈ ၵူၼ်းလူင်ႁၵ်ႉ။ 51 ပဵၼ်ၵူၼ်းမီးၶုၼထမ်း မီးၸႂ်လီ မီးၸႂ်တြႃး ၸႂ်လီ ၸႂ်ပိင်ႇၺႃႇ ယဝ်ႉၵေႃႈ မီးၵူၼ်းၸွႆႈထႅမ်ၼႃႇ။ 51 ၼႆႉၼႃႇ ၵူၼ်းႁၵ်ႉၼမ် ၵူၼ်းၸွႆႈၼမ် ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းလီႁၵ်ႉ။ 19 ပဵၼ်ၵူၼ်းမီးၸိုဝ်ႈသဵင်လီ ၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ မီးသၢႆလႅင်း ၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈၶႃႈ 19 ၼႆႉ။ ယဝ်ႉၵေႃႈ 92 ပဵၼ်ၵူၼ်းဢွၼ်ႇဝႆ ၸွမ်းဢႃႇရူမ်ႇၼႃႇ။ ယဝ်ႉၵေႃႈ 28 လႆႈငိုၼ်းၵွၼ်ႈယႂ်ႇၶႃႈ လႆႈငိုၼ်းၵွၼ်ႈယႂ်ႇ လႆႈငိုၼ်းၼမ် လႆႈငိုၼ်းၵွၼ်ႈယႂ်ႇ။ 86 လႆႈငိုၼ်းငၢႆႈ 68 86 လႆႈငိုၼ်းၶဝ်ႈငၢႆႈ။ ယဝ်ႉၵေႃႈ 63 တၢင်းႁၵ်ႉလီ ငိုၼ်းလီၼႃႇ 63 တၢင်းႁၵ်ႉလီ ငိုၼ်းလီ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈမၢႆၽူင်းၼႃႇ ၵပ်းသိုပ်ႇမႃး၊ ၶႂ်ႈလႆႈၶူဝ်းသွင်ႇလီလီၼႆၵေႃႈ ၵပ်းသိုပ်ႇမႃး၊ ၶႂ်ႈသိုဝ်ႉပပ်ႉလိၵ်ႈတႆးၼႆၵေႃႈ ၵပ်းသိုပ်ႇမႃး၊ ၶႂ်ႈလႆႈႁၢင်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆး ၸဝ်ႈၾႃႉတႆး ၸိူဝ်းၼႆႉ မီးၶႃႈဢေႃႈ။ ၸိူင်ႉၼႆၵေႃႈမီးၶႃႈ။ ဢၼ်ၼႆႉပဵၼ်ၸဝ်ႈၾႃႉတႆး ပဵၼ်ထၢတ်ႈပုင်ႇၶႃႈ ပဵၼ်ထၢတ်ႈပုင်ႇ။ ထၢတ်ႈပုင်ႇၼႆႉ မီးၼမ်ၼႃႇၶႃႈ။ ထၢတ်ႈပုင်ႇၸဝ်ႈၾႃႉ 33 မိူင်း၊ ထၢတ်ႈပုင်ႇၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆး၊ ထၢတ်ႈပုင်ႇၸဝ်ႈသိူဝ်ၶၢၼ်ၾႃႉမႁႃႇရႃႇၸႃႇ လႄႈ ထၢတ်ႈပုင်ႇၸဝ်ႈသၢမ်လူင်ၾႃႉမႁႃႇရႃႇၸႃႇ၊ ထၢတ်ႈပုင်ႇၸဝ်ႈၵၢင်းသိူဝ် ယဝ်ႉၵေႃႈ ထၢတ်ႈပုင်ႇၸဝ်ႈၶူးမေႃတႆး ၸိူဝ်းၼႆႉ မီးၵူႈမဵဝ်းၶႃႈၼေႃႈ။ ၵပ်းသိုပ်ႇမႃးၶႃႈ။ ပေႃးၶႂ်ႈၵူဝ်းၵႂၢႆႇ ၸဝ်ႈၶူးမေႃတႆး ထၢတ်ႈပုင်ႇမႃႉပႅတ်ႇတူဝ်ၵေႃႈမီးၶႃႈ။ ၼၼ်ႉၵေႃႈၶၢႆၼႃႇ။ ယဝ်ႉ ဢၢင်ႈၽြႃးပထၢၼ်းၽွၼ်း ၼၼ်ႉၵေႃႈမီးၼႃႇ။ ယဝ်ႉၵေႃႈ တဵၼ်းၸူႇတဵၼ်းလၢပ်ႈၼႃႇ ၵေႃႈမီးဝႆႉ။ ပေႃးပေႃႈမႄႈပီႈၼွင်ႉၶဝ် လူဝ်ႇလွင်ႈၸိူင်ႉႁိုဝ်ၵေႃႈ ၵပ်းသိုပ်ႇထၢမ်မႃးၼႃႇ။ ၶႃႈ သြႃႇၶူးမိူင်းလီ လုင်းသြႃႇမိူင်းလီ ယူႇတီႈၵဵင်းမႆႇၶႃႈ။ ယဝ်ႉၵေႃႈ မီးႁၢင်ႈ ဢၢင်ႈတိတ်းပၵ်းတူၼႃႇ၊ ဢၢင်ႈတိတ်းပၵ်းတူ ႁၢင်ႈမင်းၵွၼ်းၼႃႇ၊ ပဵၼ်မင်းၵွၼ်း ပဵၼ်မင်းၵွၼ်းၼႆႉ ပိူၼ်ႈႁွင်ႉၼၵႃးၼႆႉ ၵႂၢမ်းတႆးဝႃႈ ၼၵႃးၼေႃႈ။ ႁဝ်းၵေႃႈ သိူဝ်ၼႃႇ ႁၢင်ႈသိူဝ် ႁၢင်ႈၼၵႃး ပိူၼ်ႈဢဝ်တိတ်းပၵ်းတူဝႆႉ။ ၼၵႃးတိတ်းၽၢႆႇၶႂႃ သိူဝ်တိတ်းၽၢႆႇသၢႆႉ ပိူၼ်ႈႁွင်ႉဝႃႈ ဢၢင်ႈတိတ်းႁူဝ်ပၵ်းတူ ယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း။ ပေႃးႁဝ်းၵႂႃႇတၢင်ႇတီႈတၢင်ႇတၢင်း ႁဝ်းၵႂႃႇတၢင်းၼွၵ်ႈမႃး ၵႂႃႇၵၢင်ၶမ်ႈၵၢင်ၶိုၼ်းၵေႃႈယဝ်ႉ ၵႂႃႇၶိင်ႇလႂ်ၵေႃႈယဝ်ႉ မဵဝ်းဢမ်ႇလီၼၼ်ႉ ပေႃးမၼ်းမႃးၸွမ်းၼႆ ပေႃးမႃးႁွတ်ႈပၵ်းတူၼႆ ၶဝ်ႈႁိူၼ်းဢမ်ႇလႆႈ။ ပေႃးႁဝ်းဢဝ်ဢၢင်ႈတိတ်းပၵ်းတူဝႆႉ ႁူဝ်ပၵ်းတူၼႆ မဵဝ်းဢၼ်ဢမ်ႇလီၼၼ်ႉ မၼ်းၶဝ်ႈႁိူၼ်းဢမ်ႇလႆႈလႃးလႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢၢင်ႈတိတ်းပၵ်းတူၵေႃႈ လူဝ်ႇတိတ်း တိတ်းဝႆႉၵူႈႁိူၼ်း ၵူႈႁိူၼ်းၼႆႉလီၶႃႈဢေႃႈ။ တိတ်းဝႆႉပၵ်းတူၽႂ် ပၵ်းတူမၼ်းၶႃႈၼေႃႈ။ ဢၢင်ႈတိတ်းပၵ်းတူၼေႃႈ။ 099 ၶႃႈၼေႃႈ၊ 242 9889 ၼႃႈၶႃႈ။ 099 ၼႆႉပဵၼ် လီၶႃႈ ပဵၼ်ဢၼ် ၵူၼ်းမီး ႁူႉလူင်ႈၼႃႈ လၢမ်းလႆႈလူင်ႈၼႃႈ ႁူႉလူင်ႈၼႃႈ ၸိူင်ႉၼႆၶႃႈ။ ယဝ်ႉၵေႃႈ 424 ၼႆႉ တၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းယဵၼ်ႇယေႇၶႃႈ 424 ၼႆႉၼႃႈ။ 4224 ၼႆႉ ဢထိပ်ႉပႄႇမိူၼ်ၵၼ်ၶႃႈ။ 4224 ၼႆႉ ပဵၼ်ၵူၼ်းမေႃလၢတ်ႈမေႃၸႃ မေႃၵပ်းသိုပ်ႇ လွင်ႈယဵၼ်ႇယေႇ တူဝ်ယဵၼ်ႇယေႇ ၸႂ်ယဵၼ်ႇယေႇ သူပ်းယဵၼ်ႇယေႇ။ 4224 ၼႆႉ ပဵၼ်တၢင်းယဵၼ်ႇယေႇ ပဵၼ်ၵူၼ်းတူဝ်ယဵၼ်ႇယေႇ ၸႂ်ယဵၼ်ႇယေႇ သူပ်းယဵၼ်ႇယေႇၶႃႈ 4224 ၶႃႈၼႃႈ။ ယဝ်ႉၵေႃႈ 98 ၼၼ်ႉၵေႃႈ 89 ၼႆႉ ပဵၼ်ၶုၼ်ႁေႃၶမ်း ၼႂ်းတူဝ်ၼပ်ႉတင်းသဵင်ႈ။ ပေႃးၽႂ်မီး 9889 ၼႆႉၵေႃႈ မီးဢမ်းၼၢတ်ႈၶႃႈ မီးဢမ်းၼၢတ်ႈ မီးပႃႇရမီႇ မီးၽုင်းတၼ်းၶူဝ်း။ ယဝ်ႉၵေႃႈ 88 ၼႆႉ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်ၼႃႈၶႃႈ။ 099 451 8998 ဢၼ်ၼႆႉ ႁႃမႂ်ႇၶႃႈ။ 18 တႄႉ ပိူၼ်ႈၸႂ်ႉၶႃႈ၊ 18 တႄႉ ပိူၼ်ႈၸႂ်ႉ ႁႃမႂ်ႇၶႃႈၼႃႈ။ 062 828 3636 ဢၼ်ၼႆႉလီၶႃႈ။ 094 48 599 115 ဢၼ်ၼႆႉလီၶႃႈ။ 094 48 548 879 ဢၼ်ၼႆႉၵေႃႈလီၶႃႈၼႃႈ။ ၸႂ်ႉလႆႈၶႃႈ။ 092 5151 4435 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 093 0500 585 ဢၼ်ၼႆႉ ဢဝ်ပႅတ်ႈႁႂ်ႈႁႃမႂ်ႇၶႃႈၼေႃႈ။ 063 527 0422 ဢၼ်ၼႆႉၵေႃႈ ဢဝ်ပႅတ်ႈႁႃမႂ်ႇၶႃႈၼေႃႈ။ ၸူမ်းဢဝ်ၶႃႈ ပေႃႈမႄႈပီႈၼွင်ႉၶဝ် မႃးထႅင်ႈႁႃႉ။ ဢေႃႈ ၵပ်းသိုပ်ႇလုင်းသြႃႇၵေႃႈ 088 789 6916 ၶႃႈဢေႃႈ။ ၵပ်းသိုပ်ႇတီႈလုင်းသြႃႇ 088 789 6916 ၼႃႈ၊ ၵပ်းသိုပ်ႇလႆႈၶႃႈ။ ပႄႇႁႃၵွင်ႈလႄႈ ဢမ်ႇလီသေဢၼ်ၶႃႈ၊ ဢမ်ႇလီသေဢၼ်၊ တင်းသွင်ဢၼ်ဢမ်ႇလီၶႃႈ။ 099 519 81308 ဢၼ်ၼႆႉၵေႃႈ ဢဝ်ပႅတ်ႈႁေ၊ 09 4444 766 825 ဢၼ်ၼႆႉၵေႃႈ ဢမ်ႇလီၶႃႈ၊ ဢဝ်ပႅတ်ႈႁေ ႁႃမႂ်ႇၶႃႈ၊ လႅၵ်ႈမႂ်ႇတင်းသွင်ဢၼ်ၶႃႈၼေႃႈ။ ဢၼ်တီႈတႅမ်ႈမႃး ၸိုဝ်ႈဝႃႈ ယိင်းယိင်းၼႃႇ၊ ပႄႇႁႃၵွင်ႈလႄႈၼႃႇ၊ ၼၵ်ႉၶုၸလူင်းၼႃႇ၊ ၼၵ်ႉၶုၸလူင်း မၢၵ်ႇၵွင်ႈတႄႉပူႇၼႃႇ။ ႁႃမႂ်ႇ ႁႃမႂ်ႇတင်းသွင်ဢၼ်ၶႃႈ။ တင်းသွင်ဢၼ်ၼႆႉ ပႆႇလီၼႃႇ၊ တင်းသွင်ဢၼ်ၼႆႉ ပႆႇလီ။ 097 97 34 322 ဢၼ်ၼႆႉ ႁႃမႂ်ႇၶႃႈ၊ ပေႃးဝႃႈမၼ်းမီး 73 ၼႃႇ၊ 73 ၼႆႉ ၸၢင်ႈၺႃးၵႃးၽႃႇ လူတ်ႉၽႃႇ တုၵ်ႉၶတူဝ် တုၵ်ႉၶၸႂ်ၶႃႈ။ 73 ၼႆႉၼႃႇ ႁၢမ်ႈဝႆႉၶႃႈ။ ဝၼ်းသုၵ်း တေလႆႈၸႂ်ႉမၢႆၽူင်းၸိူင်ႉႁိုဝ်ၼႃႇ။ ၵူၼ်းဝၼ်းသုၵ်းၵေႃႈ ၸႂ်ႉ 6359 ၼႃႇၶႃႈ၊ 6359 ၼႃႇၶႃႈၼေႃႈ။ ၵူၼ်းဝၼ်းသုၵ်းၶႃႈၼေႃႈ။ 099 138 6753 ၼႆႉ ႁၢမ်ႈဝႆႉၶႃႈ ဢမ်ႇလီၶႃႈ။ 080 578 8891 ဢၼ်ၼႆႉၵေႃႈ ႁၢမ်ႈဝႆႉၶႃႈၼႃႇ။ 092 556 51 722 ၼႆႉၶႃႈ ႁၢမ်ႈဝႆႉၶႃႈၼေႃႈ။ 094 212 3747 ႁၢမ်ႈဝႆႉၶႃႈ။ 094 4447 66851 ၼႃႇ မၼ်းလီၶႃႈ မၼ်းလီၶႃႈ ႁၢမ်ႈဝႆႉၼႃႇ။ ဢၼ်ၼႂ်းႁူၵ်းတူဝ်ၼႆႉ ၼႂ်းႁူၵ်းၵူႈၼႆႉ ၼႂ်းႁူၵ်းၵူႈၼႆႉၼႃႇ ပိူၼ်ႈၵူဝ်ၼႃႇ 12 ၼႃႇ 1221 တိတ်း ၼိတ်း ၼိတ်း တိတ်း ၼႃႇ ဢၶိတ်ႉယေး မၵွင်းပူး ၼႃႇ ဢၶိတ်ႉယေး မၵွင်းပူး တိတ်း ၼိတ်း ၼိတ်း တိတ်း ဢၶိတ်ႉယေး မၵွင်းပူး ၼႃႇ ဢၶိတ်ႉယေးၼႆႉ ပႃးတႅတ်ႈတႃႇ မၵွင်းပူး ၶိတ်ႉတူ ၼႄးတႄႉ မူင်းတူ မျႃးတႄႉ ၼႃႇ 1221 တိတ်း ၼိတ်း ၼိတ်း တိတ်း ထႅင်ႈဢၼ်သမ်ႉ တိတ်း တူင်ႇ ၼိၼ်ႉ တူင်ႇ တိတ်း ၼႃႇ 13 လႄႈ 31 တေႃးတ ၵီးတီႈ ၼႃႇ လၢတ်ႈပဵၵ်ႉတီႈ ဢၼ်တရႄႇ မျႃးတီႈ မၢင်ပွၵ်ႈၵေႃႈ တေႃးသယႂ်ႇ၊ မၢင်ပွၵ်ႈၵေႃႈ ၸႂ်ၵျၢမ်း၊ မၢင်ပွၵ်ႈၵေႃႈ ၸႂ်မႆႈ၊ ၸၢင်ႈၺႃး ၵႃးၽႃႇ လူတ်ႉၽႃႇ ၼႃႇ၊ ၸၢင်ႈပဵၼ်ၽေးၵိုင်ႉၵၢင်ႉ ၼႃႇ။ ၵႃးတႆႉမု သင်ႇၵႄႇတႆႉမု ၽိတ်း တတ်းတီႈ ဢၼ်ၼၼ်ႉ တိတ်း တူင်ႇ တူင်ႇ တိတ်း ၼႃႇ။ ဢၼ်ၼႆႉ ပိူၼ်ႈၸႂ်ႉၼႃႇ 1221 1331 ၵမ်းၼႆႉ 1881 တိတ်း သိတ်း ၼိၼ်ႉ သိတ်း တိတ်း လူလိင်ႇ လူၺႃႇ ၺႃးတတ်းတီႈ လူလိင်ႇ လူၵွၵ်ႉ လူလိင်ႇ လူၺႃႇ တူၺ်းတတ်းတီႈ ၸၢင်ႈၺႃး ၵူၼ်းပႅတ်ႉ ၵူၼ်းလႅၼ် ၵူၼ်းလႅၼ် ၵူၼ်းၵဝ်း ၼႃႇ။ ပိူၼ်ႈဢမ်ႇသိုဝ်ႈ ဢမ်ႇယူဝ်းတေႃႇႁဝ်း ၼႃႇ။ တိတ်း သိတ်း သိတ်း တိတ်း တီႈ တူမျႃး ၵူဝ်ႉ ဢပေႃႇၵူဝ် ယူဝ်းတႃးမု မသီႉပႃႇ ၼႃႇ။ တဵတ်ႉၸႃႇ မသီႉပူး ၼႃႇ၊ တဵတ်ႉၸႃႇ မသီႉပႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇဝႄႈ ၼႃႇ၊ ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇမီးသဵတ်ႈၸႃႇတေႃႇႁဝ်း၊ ပိူၼ်ႈဢမ်ႇသိုဝ်ႈ ဢမ်ႇယူဝ်းတေႃႇႁဝ်း ၼေႃႈ။ ဢၼ်ၼႆႉ တိတ်း သိတ်း သိတ်း တိတ်း ၼႃႇ။ ၵမ်းၼႆႉ 2772 ၼႃႇ၊ ၼိတ်ႉ ၶုၼ် ၼိတ်ႉ ၶုၼ် ၼိတ်ႉ ၼႃႇ၊ ငူၺ်ႇ မသီႉပူး ၼႃႇ၊ ငူၺ်ႇ မသီႉပူး။ ဢမ်ႇမီးငိုၼ်း ၼႃႇ၊ ဢမ်ႇမီးငိုၼ်း၊ ငိုၼ်းမီးလႆႈ။ ၵူၼ်းၸႂ်ႉ 2772 ၼႆႉ ဢမ်ႇမီးငိုၼ်းလႆႈ။ မၼ်းမိူၼ် ႁဵပ်းၽေႉၺႃးၵိူဝ် ၼႃႇ။ ႁဵပ်းၽေႉၺႃးၵိူဝ်ၼႆႉ ပေႃးလႆႈငိုၼ်းမႃးၼႆႉ သလေႃႇမတေႃႇ သဵင်ႈတိၵ်းတိၵ်းဢႃႉ ၼႃႇ။ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ၼႃႇ၊ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ တိတ်း ၼိတ်ႉ ၼိတ်ႉ မႆႈၸႂ်ႈ ၶုၼ်ၼိတ်ႉ ၼိတ်ႉၶုၼ် ငူၺ်ႇသီႇလႃႇ တေႃႇဢၶႃႇ မတေႃႇတသ ၶူင်သူင်းတတ်းတီႈ မႂ်ႇသုင်ၶႃႈ။ ၵမ်းၼႆႉသမ်ႉ တိတ်ႉ မႃးၸႂ်ႈ မိူဝ်ႈၵႆႈၼႆႉ ထိုင်ၵႃႈလႂ် ထိုင်သွင်ၼေႃႈ။ ၼိတ်ႉ ၶုၼ် ၶုၼ်ၼိတ်ႉ ငွေမရှိဘူး ၼႃႇ။ ၼိတ်ႉ ၶုၼ် ၼိတ်ႉ ၶုၼ်ၼိတ်ႉ ငွေမရှိဘူး ၼႃႇ။ ဢၼ်ၼႆႉ ပိၼ်ႇယူဝ်းယူဝ်း ငိုၼ်းဢမ်ႇမီးၼၼ်ႉၼႃႇ ၼႃႇ ဢမ်ႇမီးငိုၼ်း။ ၵမ်းၼႆႉသမ်ႉ 3773 ၼႃႇ။ တူင်ႇ ၶုၼ် ၶုၼ်ၼိတ်ႉ တူင်ႇ ၼိတ်ႉ တူင်ႇၶုၼ်။ တူဝ်တုၵ်ႉၶ ၸႂ်တုၵ်ႉၶ လႄႈ ၸၢင်ႈၺႃး ၽေးၵိုင်ႉၵၢင်ႉ။ တူင်ႇၶုၼ်ၼိတ်ႉ ၶုၼ်တူင်ႇ ၵူဝ်သိၼ်ယႄ စိတ်ႉသိၼ်ယႄၼိတ်ႉ ၼႄယႃႉတီႈ ၸုင်ႇတူၺ်းယႃႉတီႈ။ ၵူဝ်သိၼ်ယႄ စိတ်ႉသိၼ်ယႄၼိတ်ႉ ၸုင်ႇတူၺ်းယႃႉတီႈ။ ၵႃးတႆႉမုႉ သင်ႇၵႄႇတႆႉမုႉ ပေႉဢၼ်ႇတရႄႇ တႆႉၶႆႉမုႉ ၽိတ်းတတ်းတီႈ ၽိတ်းတတ်းတီႈ ၸုင်ႇတူၺ်းတတ်းတီႈ။ ဢၼ်ၼႆႉပဵၼ် 37 လႄႈ 73။ တူင်ႇ ၶုၼ် ၼိတ်ႉ ၶုၼ် ၶုၼ်ၼိတ်ႉ တူင်ႇ ၼႃႇ။ 3773 ယဝ်ႉၼေႃႈ။ 1221၊ 1331၊ 1881၊ 2772၊ 3773၊ 6776 ၵမ်းၼႆႉ 67 ၼႃႇ 6776။ 6776 ၼႆႉ ဢမ်ႇပႆႇတၼ်းတၢႆၵေႃႈတၢႆ၊ ပႆႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး။ ၽူဝ်မေးၵၼ်ၵေႃႈ ႁၵ်ႉၵၼ်ၵေႃႈ လႆႈၽၢတ်ႇလႆႈယၢၼ်ၵၼ်။ ပေႃးၵၢၼ်မၢၵ်ႈမီးၶိုၼ်ႈမႃး တၢႆၵေႃႉၵိုတ်းၵေႃႉ။ ပေႃးဝႃႈ ၵႂၢမ်းဝၢၼ်ႈၵေႃႈ တေဝႃႈ ၶျွၵ်ႉ ၶုၼ်ၼိတ်ႉ ၼိၼ်း ၶုၼ်ၼိတ်ႉ ၶျွၵ်ႉ ၼႃႇ။ ဢၶိင်ႇဢၶႃႇ မႃးယွၵ်ႇတီႈတေႃႇ တေတတ်းတီႈ တူဝ်မႃးႁူၵ်း ဢၼ်ႇတရႄႇ တၶုၶုၼိၼ်း ၸုင်ႇတူၺ်းတတ်းတီႈ။ သုင်မု တႆႉၶႆႉမု ၵႃးတႆႉမု ပႅတ်ႉၸီးမု ပႅတ်ႉၸီးမု တေသုင်မု ၼိၼ်း ၸုင်ႇတူၺ်းတတ်းတီႈ ၼႃႇ။ ဢၼ်ၼႆႉပဵၼ်တူဝ် 67 ဢၼ်ၼၼ်ႉၵေႃႈ 76 ၶႃႈၼေႃႈ။ 67 လႄႈ 76 ၼႆႉမီးၸေးၶႃႈၼေႃႈ။ မိူဝ်ႈၼႆႉ 1221 တၢင်းႁၵ်ႉဢမ်ႇလီ၊ 1331 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ၸၢင်ႈမီးၽေး ၵိုင်ႉၵၢင်ႉ။ 1221၊ 1331၊ 1881 ၺႃးၵူၼ်းလႅၼ် ၵူၼ်းပႅတ်ႉ ၵူၼ်းၵဝ်း ၼေႃႈ။ ယဝ်ႉၵေႃႈ 2772 ၼႆႉ ၽၢၼ်ငိုၼ်းၼႃႇ ၽၢၼ်ငိုၼ်း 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 ငွေသိၼ်ယႄတီႈၼႆႉ။ ၵမ်းၼႆႉသမ်ႉ 3773 ၼႆႉ တူဝ်တုၵ်ႉၶ ၸႂ်တုၵ်ႉၶ ယဝ်ႉၵေႃႈမီးၽေး။ ယဝ်ႉၵေႃႈ 6776 ဢၼ်ၼႆႉ မူၺ်ႉလူင်ၶႃႈ မူၺ်ႉလူင် မူၺ်ႉလူင် မီးၵႃႈၼႆႉၶႃႈ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇၼေႃႈ။ ၵွႆႈႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ ပေႃႈမႄႈပီႈၼွင်ႉၶဝ်။ ၶႂ်ႈတွင်ႈထၢမ်ၸိူင်ႉၵေႃႈ ၵပ်းသိုပ်ႇတွင်ႈထၢမ်မႃး တီႈသြႃႇမိူင်းလီ ယူႇၵဵင်းမႆႇၶႃႈ။ မၢႆၽူင်းၶႃႈၵေႃႈ 088-789-6916 ၶႃႈၼေႃႈ။ 088-789-6916 ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း။ ၶႃႈယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ် ၽေးၵၢင်းယၢၼ်ၵၢင်း လႄႈ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။